ၸဝ်ႈတေမႃးႁေႃးပၼ် မင်ႇၵလႃႇ မၢႆ 16 ၺႃႇတၵၼိၸသင်ႇၵႁေႃးၼႆႉ ၸွမ်းၼင်ႇ ၶေႃႈၵႂၢမ်းမင်ႇၵလႃႇ မုၼ်လႅင်းမႂ်ႇသုင် ပုၼ်ႈတႃႇၶိုၼ်ႈယႂ်ႇမႂ်ႇသုင် မီးၽွၼ်းလီၼၼ်ႉ မုၼ်ၶမ်းၽြႃးႁေႃးဝႃႈ လွင်ႈၵုမ်းၵႅမ်ထႅမ်ၸွႆႈ ၸိူဝ်ႉၶိူဝ်းၸဝ်ႈၵဝ်ႇၼႆႉ ၶဝ်ႈပဵၼ်မင်ႇၵလႃႇတြႃးပိူင်ၼိုင်ႈယဝ်ႉၼႆ ၽြႃးပဵၼ်ၸဝ်ႈႁေႃးပၼ်ၸိူင်ႉၼႆ။ ၸွမ်းၼင်ႇဝႃႈ ၺႃႇတၵၼိၸသင်ႇၵႁေႃးၼႆႉ ႁဝ်းလူဝ်ႇလႆႈၵုမ်းၵႅမ်ထႅမ်ၸွႆႈ ၸိူဝ်ႉၶိူဝ်းၽႂ်ၸိူဝ်ႉၶိူဝ်းမၼ်း ပေႃးဝႃႈၸိူင်ႉၼႆၸိုင် ဢၼ်ၼႆႉ ၶဝ်ႈပဵၼ်မင်ႇၵလႃႇလီလူင်ပိူင်ၼိုင်ႈယဝ်ႉၼႆ ၵႂၢမ်းၶေႃႈၼႆႉၼႆႉ မၼ်းၵႂႃႇလိုၵ်ႉတႄႉတႄႉ ၸွင်ႇၵႂႃႇလိုၵ်ႉ ၵႂႃႇလိုၵ်ႉ။ ၵူၼ်းၵူႈၶိူဝ်းၶိူဝ်း တေလႆႈၵုမ်းၵႅမ်ထႅမ်ၸွႆႈ ၶိူဝ်းၽႂ်ၶိူဝ်းမၼ်းၼႆ ၸွင်ႇတေဢွၼ်ၵၼ်ႁပ်ႉၶၢမ်ႇၵူႈၶိူဝ်းၶိူဝ်း။ ၸိူဝ်ႉၶိူဝ်းဢၼ်တေထဵင် ၸွင်ႇတေမီး မီး။ ၶေႃႈၵႂၢမ်းၽြႃးပဵၼ်ၸဝ်ႈၼႆႉ ထဵင်ၼႆၵေႃႈ တိုၼ်းဝႃႈ ၽီၵေႃႈဢမ်ႇထဵင်လႆႈ၊ သၢင်ၵေႃႈဢမ်ႇထဵင်လႆႈ၊ ၵူၼ်းၵေႃႈဢမ်ႇထဵင်လႆႈ၊ သတ်ႉတဝႃႇၵေႃႈဢမ်ႇထဵင်လႆႈ၊ ၸွင်ႇတေထဵင်လႆႈ။ ၽြႃးပဵၼ်ၸဝ်ႈႁေႃးဝႃႈ မင်ႇၵလႃႇလီ။ သင်ဝႃႈပႂ်ႉပႃး ၵုမ်းၵႅမ်ထႅမ်ၸွႆႈ ယုၵ်ႉယွင်ႈႁွပ်ႇႁွင်ႈ ၸိူဝ်ႉၶိူဝ်းၸဝ်ႈၵဝ်ႇ ဝႃႈၼႆၸိုင် ၼႆႉပဵၼ်မင်ႇၵလႃႇလီယဝ်ႉၼႆ။ ၸိူင်ႉၼင်ႇၵႂၢမ်းတႆးႁဝ်း မီးဝႆႉဝႃႈ ၸိူဝ်ႉမူင်ႈၵေႃႈမူင်ႈ ႁဵတ်းသင်ၵေႃႈ ၸိူဝ်ႉမူင်ႈၵေႃႈမူင်ႈပႅင်း၊ ၸိူဝ်ႉမႅင်းၵေႃႈမႅင်းႁၵ်ႉ ၸွင်ႇဝႃႈဢမ်ႇဝႃႈ။ ၼႆ ၵႂၢမ်းတႆးႁဝ်းၵေႃႈ မၼ်းၵေႃႈမီးဝႆႉၼႆ။ ၸိူဝ်းပဵၼ်တႆးၵေႃႈ တေလႆႈၵုမ်းၵႅမ်ထႅမ်ၸွႆႈ ယုၵ်ႉယွင်ႈႁွပ်ႇႁွင်ႈ ၸိူဝ်ႉၶိူဝ်းတႆးၼႆ ၼႆၸင်ႇတေပဵၼ် ၽွၼ်းလီမင်ႇၵလႃႇယဝ်ႉ။ ၸိူဝ်ႉၶိူဝ်းၽႂ်ၸိူဝ်ႉၶိူဝ်းမၼ်း ၼႂ်းၵမ်ႇၽႃႇၼႆႉၼႆ ပိူၼ်ႈယုၵ်ႉယွင်ႈ ၶိူဝ်းၽႂ်ၶိူဝ်းမၼ်းဢေႃႈ။ ၸွင်ႇယုၵ်ႉယွင်ႈဢႃႈ ဢမ်ႇယုၵ်ႉယွင်ႈဢႃႈ။ ဢွၼ်ၵၼ်ပႂ်ႉပႃး ၵႅတ်ႇၶႄ ၸိူဝ်ႉၶိူဝ်းၽႂ်ၸိူဝ်ႉၶိူဝ်းမၼ်း ၼင်ႇႁိုဝ် ၸိူဝ်ႉဢမ်ႇႁၢႆ သၢႆဢမ်ႇၶၢတ်ႇ ဢၼ်ဝႃႈၼၼ်ႉ ထုၵ်ႇလီသဵင်ႈငိုၼ်းၵေႃႈသဵင်ႈ၊ ထုၵ်ႇလီသဵင်ႈသၢႆၸႂ်ၵေႃႈသဵင်ႈ၊ ထုၵ်ႇလီသုမ်းၼင်ႇငိုၼ်းမိူင်းၵေႃႈသုမ်း ၼႆ ပိူၼ်ႈလႆႈၶတ်းၸႂ် လူလွမ်ပႂ်ႉ ၸိူဝ်ႉၶိူဝ်းၽႂ်ၸိူဝ်ႉၶိူဝ်းမၼ်း ႁႂ်ႈပေႃးမုၼ်းယႂ်ႇမႂ်ႇသုင် မီးမင်ႇၵလႃႇၼၼ်ႉၼႆ ဢွၼ်ၵၼ်ပႂ်ႉမႃး ဢဝ်ဢသၢၵ်ႈၸီးဝိတ်ႉသၢႆၸႂ် ၶူဝ်းငိုၼ်းဢုတ်ႉၸႃႇ ႁႂ်ႈလႆႈၶၢမ်ႇၸုၼ်ႉၼႆ ဢဝ်ဢွၵ်းဢေႃပိင်ႇၺႃႇ ၵူႈပၢႆးပၢႆး ဢဝ်လွင်ႈၵပ်းသိုပ်ႇ ၵူႈမဵဝ်းမဵဝ်း ႁႂ်ႈလႆႈ ပိူၼ်ႈၶၢမ်ႇပႂ်ႉပႃးၸိူဝ်ႉၶိူဝ်းမႃးၼၼ်ႉၼႆ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၶႂ်ႈပဵၼ်မင်ႇၵလႃႇဝႃႈ။ ယွၼ်ႉပိူဝ်ႈၶႂ်ႈပဵၼ်သင်ၵေႃႈ ၶႂ်ႈပဵၼ်မင်ႇၵလႃႇ။ ၵၢၼ်ပႂ်ႉပႃးၸိူဝ်ႉၶိူဝ်း ဢၼ်ဝႃႈၼႆႉၼႆ ၼေႃႇၶမ်းၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ၸဵမ်မိူဝ်ႈမၼ်းၸဝ်ႈ ထႅမ်သၢင်ႈပႃႇရမီႇမႃး ၼႂ်းၶၢဝ်းတၢင်း သီႇသၢင်ႇၶေႇပၢႆသႅၼ်ၵမ်ႇၽႃႇၼၼ်ႉၼႆႉ မၼ်းၸဝ်ႈ ယိူင်းဢၢၼ်းမၼ်း ပုတ်ႉထသ်သ ၸရိယံ၊ ၺႃႇတသ်သ ၸရိယံ၊ လေႃးၵတ်ႉထ ၸရိယံၼႆႉ မၼ်းၸဝ်ႈ မီးဝႆႉ ၸရိယႃႇသၢမ်ပႃးၼႆႉ။ ပုတ်ႉထသ်သ ၸရိယံ ဢၼ်ဝႃႈၼၼ်ႉ ပုၼ်ႈတႃႇတေပဵၼ် ၽြႃးပဵၼ်ၸဝ်ႈ ႁႂ်ႈမၼ်းၸဝ်ႈ ၵျၢင်ႉၵမ် ၶၢမ်ႇထႅမ်ပႃႇရမီႇမႃး။ ၺႃႇတသ်သ ၸရိယံၼႆႉ ပုၼ်ႈတႃႇတေ ၵုမ်းၵႅမ်ထႅမ်ၸွႆႈ ပီႈၼွင်ႉၸိူဝ်ႉၶိူဝ်းၸဝ်ႈၵဝ်ႇႁေ ၸင်ႇတေၶတ်းၸႂ် ထႅမ်သၢင်ႈပႃႇရမီႇဝႃႈ။ မၢႆသွင်ၼႆႉၼႆႉ တႃႇတေ ၺႃႇတသ်သ ၸရိယံၼႆႉ ပုၼ်ႈတႃႇပီႈၼွင်ႉမၼ်းၸဝ်ႈဝႃႈၼႆႉ ပဵၼ်ပုၼ်ႈတႃႇၽႂ်ၵေႃႈ ၵမ်းလိုၼ်းမႃး ၸင်ႇလႆႈမႃးဝႃႈ လေႃးၵတ်ႉထ ၸရိယံၼႆႉ ပုၼ်ႈတႃႇလေႃးၵတင်းသဵင်ႈၼႆႉ။ မၢႆၼိုင်ႈ ပုတ်ႉထသ်သ ၸရိယံၼႆႉ တူဝ်ၸဝ်ႈၵဝ်ႇ လူဝ်ႇလႆႈပဵၼ်ပုတ်ႉထ ၵေႃႉဢၼ်ႁူႉႁၼ် မူတ်းမူတ်းသဵင်ႈသဵင်ႈ ဢွၼ်တၢင်းၼႆႉ။ ပေႃးယဝ်ႉၵေႃႈ ၺႃႇတသ်သ ၸရိယံ တေလႆႈၵုမ်းၵႅမ်ထႅမ်ၸွႆႈ ၸိူဝ်ႉၶိူဝ်းၸဝ်ႈၵဝ်ႇၼႆႉ။ ယိူင်းဢၢၼ်းၽြႃးပဵၼ်ၸဝ်ႈႁဝ်း ပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းမႃးတူၺ်းၼႆႉ မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ႁဝ်းတေလႆႈဝႃႈပဵၼ် ၸဝ်ႈႁၵ်ႉၶိူဝ်းဝႃႈၼႆ။ တေလႆႈဝႃႈပဵၼ်ၸဝ်ႈႁင် မၼ်းၸဝ်ႈမႃးႁၵ်ႉၸိူဝ်ႉၶိူဝ်းမၼ်းၼႆႉ ၸၢတ်ႈၼႆႉလဵဝ်လဵဝ်ၵူၺ်းၼႆႉ ဢမ်ႇၸႂ်ႈ။ ၸၢတ်ႈၵွၼ်ႇဝၼ်းလင်ၼႆႉ မၼ်းၸဝ်ႈၵေႃႈ ယၢမ်ႈပႂ်ႉပႃး လူလွမ်ၸိူဝ်ႉၶိူဝ်းမၼ်းမႃး လၢႆၸၢတ်ႈလၢႆပၢၼ် ၼႂ်းၽဝ ၸႃႇတၵ တင်းၼမ်ၼၼ်ႉ ပေႃးဝႃႈ ပႂ်ႉပႃးလူလွမ်ၸိူဝ်ႉၶိူဝ်းၼႆႉ ၼႆႉပဵၼ်မင်ႇၵလႃႇလီၼႆႉ။ မီးၸၢတ်ႈၼိုင်ႈ ၼေႃႇၶမ်းၽြႃး မၼ်းၸဝ်ႈပဵၼ်ၶုၼ်လိင်း ပဵၼ်ၶုၼ်လိင်းယဝ်ႉ ယူႇတီႈႁိမ်းၽင်ႇၼမ်ႉတီႈၼိုင်ႈ သမ်ႉမီးဝႆႉႁင်ၼႆႉ သမ်ႉမီးဝႆႉ တူၼ်ႈမၢၵ်ႇမူင်ႈလူင်တူၼ်ႈၼိုင်ႈ။ မၢၵ်ႇမူင်ႈၼၼ်ႉၵေႃႈ ဝၢၼ်ဝႃႈဝၢၼ်ၼႆႉ ၵႃႈပဵၼ်လိင်းတၵႃႉလိင်း ၽုင်လိင်းတင်းၽုင်ၼႆႉ ဢွၼ်ၵၼ်ၵႂႃႇၶိုၼ်ႈၵိၼ်တူၼ်ႈမၢၵ်ႇမူင်ႈၼၼ်ႉ။ ၼေႃႇၶမ်းၽြႃးပဵၼ်ၸဝ်ႈႁဝ်းၵေႃႈ မၼ်းတိုၼ်းမီးၺၢၼ်ႇ ပဵၼ်သတ်းဢႁိတိရိတ်ႉသၢၼ်ႇၼႆႉၵေႃႈ မၼ်းမီးၺၢၼ်ႇ မၼ်းတိုၼ်းသင်ႇသွၼ်တပႄးမၼ်းဝႆႉ မၢၵ်ႇမူင်ႈၼႆႉ ပေႃးသူၶိုၼ်ႈၵိၼ် မၼ်းဝၢၼ်ၼႅၼ်ႈၼႆဝႃႇ ၼႃႇ။ မၼ်းမီးဝႆႉႁူဝ်ၼမ်ႉ မီးဝႆႉႁၢင်ၼမ်ႉဢႃႈ ႁူဝ်ၼမ်ႉဢႃႈ မၼ်းမီးဝႆႉတီႈႁူဝ်ၼမ်ႉဢိူဝ်ႈၼႃႇ။ ပေႃးသူၶိုၼ်ႈၵိၼ်ၼႆ ၸိူဝ်ႉမၼ်းၸိူဝ်းၼႆႉ ယႃႇပေပၼ်တူၵ်းၼႂ်းၼမ်ႉ။ မၢၵ်ႇမၼ်းၸိူဝ်းၼႆႉ သူၶိုၼ်ႈၵိၼ်လီလီ ယႃႇပေပၼ်မၼ်းႁူင်ႈတူၵ်းၼႂ်းၼမ်ႉသေတူၼ်ႈ။ ၼေႃႇၶမ်းၽြႃးပဵၼ်ၸဝ်ႈ သင်ႇသွၼ်တပႄးမၼ်း ၶဝ်ၵေႃႈထွမ်ႇသူပ်းဢဝ်ၵႂၢမ်းမၼ်း ၵိၼ်မႃးတင်းႁိုင်တင်းႁီး။ မၢၵ်ႇမူင်ႈၼႆႉ ဢမ်ႇတွၼ်ႉပၼ်တူၵ်းၼမ်ႉသေ ဢမ်ႇတွၼ်ႉပၼ်တူၵ်းၼမ်ႉသေလုၵ်ႈ ဢမ်ႇတွၼ်ႉပၼ်တူၵ်းၵႂႃႇၼႂ်းၼမ်ႉသေႁူၺ်ႈ။ ၶွၵ်ႇမၼ်းၵေႃႈ ဢမ်ႇပၼ်လႆၵႂႃႇၼႂ်းၼမ်ႉ။ ၼေႃႇၶမ်းၽြႃးပဵၼ်ၸဝ်ႈ ထိင်းလိင်းမၼ်းၼႆႉ ၵႂႃႇလႆမႃးတင်းႁိုင်တင်းႁီး။ ၵူၺ်းၵႃႈ ၼိုၵ်ႉလႄႈ မၢၵ်ႇမူင်ႈတူၼ်ႈၼၼ်ႉၵေႃႈ မၼ်းၵေႃႈတူၼ်ႈယႂ်ႇၼႃႇ။ ဢတႃႇမၢၵ်ႇမူင်ႈလုၵ်ႈၼိုင်ႈၼႆႉ သမ်ႉမူတ်ႉသူမ်ႈၶဝ်ၼႆႉ သမ်ႉၵႂႃႇႁေႃႇဢဝ်ၽိူဝ်မႆႉဢွၼ်ႇသင်ဢွၼ်ႇ ဢဝ်ႁင်းၶဝ်ယၢင်ၶဝ် ၵႂႃႇႁေႃႇဝႆႉႁေ လိင်းၸူးဢမ်ႇႁၼ်ၸေႃႇ ဝႃႈထၢင်ႇဝႃႈပဵၼ်ႁူင်းမူတ်ႉသူမ်ႈၼႆ။ မၢၵ်ႇမူင်ႈလုၵ်ႈၼၼ်ႉ သမ်ႉသုၵ်းႁင်းၵူၺ်းမၼ်းႁေ ယႃႇတူၵ်းၵႂႃႇၼႂ်းၼမ်ႉပႅတ်ႈ ၽွင်းမိူဝ်ႈၶဝ်ဢမ်ႇတၼ်းႁၼ်ၼၼ်ႉ။ မၢၵ်ႇမူင်ႈၼႆႉ လႆလူင်းၵႂႃႇ ၵႂႃႇၽႅဝ်တီႈမိူင်းမိူင်းၼိုင်ႈ။ မိူဝ်ႈၵွၼ်ႇၼႆႉ ပေႃးဢမ်ႇပႆႇႁူႉၸိုဝ်ႈမိူင်းၼႆႉ ၽြႃးပဵၼ်ၸဝ်ႈသႂ်ႇၸိုဝ်ႈမိူင်းပႃႇရႃႇၼသီႇၼႆ တိၵ်းတိၵ်းၵေႃႈ ၵမ်းၼႆႉ ၽႅဝ်ၵႂႃႇမိူင်းပႃႇရႃႇၼသီႇဝႃႈ။ ၽႅဝ်ၵႂႃႇမိူင်းလႂ်ၵေႃႈ ၽႅဝ်ၵႂႃႇတီႈမိူင်းပႃႇရႃႇၼသီႇယဝ်ႉၼႆ ၵမ်းၼႆႉ ယဝ်ႉ ၶုၼ်ႁေႃၶမ်း သမ်ႉၵႆႉမႃးလဵၼ်ႈၼမ်ႉ။ တီႈလဵၼ်ႈၼမ်ႉၼၼ်ႉ ၼင်ႇႁိုဝ်တေဢမ်ႇမီး ငိူၵ်ႈဝႃႈ ပႃႁၢႆႉမႃးၵဝ်းမၼ်းၼၼ်ႉၼႆ မၼ်းဢဝ်ၼႅင်ႈႁၢင်ႈၵႅတ်ႇဝႆႉႁႂ်ႈလီလီငၢမ်းငၢမ်း ဢမ်ႇပၼ်တူဝ်သတ်းၼႂ်းၼမ်ႉဢၼ်ႁၢႆႉၼၼ်ႉ မႃးၵဝ်းမၼ်း မၼ်းႁႄႉဝႆႉလီလီငၢမ်းငၢမ်း။ မၢၵ်ႇမူင်ႈဢၼ်ၼႆႉ သမ်ႉၵႂႃႇပၢၼ်ႉၵႂႃႇၶမ်ဝႆႉ တီႈၼႅင်ႈဢၼ်ၼၼ်ႉဝႃႈ။ ၵမ်းၼႆႉ ၵူၼ်းသိုၵ်းၶဝ်ၸိူဝ်းၼၼ်ႉ သမ်ႉၵႂႃႇႁၼ်ၼႆ ဢူဝ်း ၼႆႉမၢၵ်ႇမူင်ႈၼႆႉ ဢဝ်မိူဝ်းသၢၵ်ႈပၼ်ႁေႃၶမ်းႁဝ်းလႄႈၼႆ ဢဝ်မိူဝ်းပၼ်ၶုၼ်ႁေႃၶမ်း။ ပေႃးဝႃႈ ၶုၼ်ႁေႃၶမ်းမႃးပွၵ်ႇႁႂ်ႈၵိၼ်တူၺ်းၼႆၵေႃႈ ႁွမ်သိင်ႇႁေ သႂ်ႇၵႂႃႇၼိူဝ်လိၼ်ႉႁေ ယဵမ်ႈၵိၼ်ၼႆႉ ၼမ်ႉဝၢၼ်မၼ်းၼႆႉ ၸွတ်ႇၵႂႃႇၼႂ်းၵႃႈဢဵၼ်ၵူၼ်းႁဝ်း မီး 7000 သဵၼ်ႈၼႆႉ ၸွတ်ႇၵႂႃႇပဵၼ်မူတ်းဝႃႈ။ ဢလူဝ်း ဝၢၼ်ၽႅဝ်ဢေႇၼိူဝ်ၼႆႉ မၢၵ်ႇမူင်ႈၼႆႉ ႁဵတ်းႁႂ်ႈၵေႃႈ မၼ်းမီးတၢင်းႁူဝ်ၼမ်ႉဢဝ်ၼႆ။ ၵမ်းၼႆႉ ဢွၼ်ၵူၼ်းသိုၵ်းႁေ ၶိုၼ်ႈမႃးႁႃတၢင်းႁူဝ်ၼမ်ႉၼႆႉ ၶိုၼ်ႈမႃး ၶိုၼ်ႈမႃး ၶိုၼ်ႈမႃးၵေႃႈ မႃးႁၼ်တႄႉယဝ်ႉၼႆႉ မႃးႁၼ်သင်ၼႆႉ မႃးႁၼ်တူၼ်ႈမၢၵ်ႇမူင်ႈ မႃးႁၼ်တူၼ်ႈၼင်ႇၵေႃႈ ၵွပ်ႈပိူဝ်ႈသင် ၼေႃႇၶမ်းၽြႃးပဵၼ်ၸဝ်ႈဝႃႈ ဢမ်ႇပၼ်မၢၵ်ႇမူင်ႈၼႆႉႁူင်ႈၼႆ မၼ်းၸဝ်ႈႁၼ်ထိုင်ဝႆႉၸိူင်ႉၼႆဢႃႈ။ ပေႃးဝႃႈၵူၼ်းမိူင်းလႆႈၵိၼ်မၢၵ်ႇမူင်ႈဢၼ်ၼႆႉၵႂႃႇၼႆ ၶဝ်တေမႃးၶႆႈငဝ်ႈမၼ်းၼေႃႈ ၸွင်ႇတေမႃး ဢမ်ႇမႃး။ ၵွပ်ႈပိူဝ်ႈၼေႃႇၶမ်းၽြႃးပဵၼ်ၸဝ်ႈႁၼ်ထိုင်ၸိူင်ႉၼႆလႄႈ မၼ်းၸဝ်ႈမီးၺၢၼ်ႇၼႆ မၼ်းၸဝ်ႈဝႃႈ ယႃႇပေႁႂ်ႈပၼ်ႁူင်ႈသေလုၵ်ႈၼႆ ၼႆႉလုၵ်ႈၼႆႉၵေႃႈ သမ်ႉမုင်ႈမွင်းၸွၵ်းၶွၵ်း ႁႂ်ႈႁူင်ႈတူၵ်းၵႂႃႇၼႆ ၶုၼ်ႁေႃၶမ်းၵေႃႈလႆႈၵိၼ်ၼႆ ၸင်ႇဢဝ်ၵူၼ်းသိုၵ်းမၼ်းၶိုၼ်ႈမႃးၸွမ်းႁူဝ်ၼမ်ႉၼႆ မႃးႁႃတူၺ်းလၢႆဝၼ်း လၢႆဝၼ်း လၢႆဝၼ်းၵေႃႈ ၽႅဝ်မႃးတီႈတူၼ်ႈမၢၵ်ႇမူင်ႈၼႆႉ ၸႂ်ႈယဝ်ႉ ပဵၼ်မၢၵ်ႇမူင်ႈၼႆႉ။ ပေႃးၼႆၵေႃႈ ႁဝ်းဢွၼ်ၵၼ်ပႂ်ႉၼႆၵေႃႈမႆႈ ဢွၼ်ၵၼ်ပႂ်ႉဝႆႉၵေႃႈ လိင်းၸိူဝ်းၼႆႉ ဢမ်ႇႁူႉ ႁႂ်ႈဢွၼ်ၵၼ် မႃးလွမ်လႅမ်မႃး မႃးၶိုၼ်းလုၵ်ႉတၢင်ႇၵိင်ႇတၢင်ႇတီႈမႃး ၽွင်းမိူဝ်ႈပိူၼ်ႈႁူႉၼၼ်ႉ ဢွၼ်ၵၼ်မႃးၶိုၼ်းၵိၼ်။ ၵူၼ်းသိုၵ်းၶဝ်ၵေႃႈမႃးႁၼ် ဢွၼ်ၵၼ်မႃးဝႅတ်ႉပႅတ်ႈမူတ်းဢႃႈ ၵေႃႈမႆႈ လိင်းၸိူဝ်းၼႆႉ ၶဝ်မႃးယႃႉမၢၵ်ႇမူင်ႈၼႆႉၼႆႉ မၼ်းပဵၼ်ၼႂ်းမိူင်းႁဝ်းၼႆႉ မၼ်းပဵၼ်မၢၵ်ႇမူင်ႈမိူင်းႁဝ်း လိင်းၸိူဝ်းၼႆႉ လူဝ်ႇဢဝ်တၢႆပႅတ်ႈမူတ်းမူတ်းဢေႃႈၼႆ။ ၵူၼ်းၼႆႉ ပႃးသင်သင်ႁေ ပႃးႁွၵ်ႇပႃးၵၢင်ႇႁေ ဢၼ်ပိုတ်ႇလိင်းတၢႆ ၵႃႈပဵၼ်လိင်းတင်းသဵင်ႈၼႆႉ ဢွၼ်ၵၼ်ၵူဝ် ၵူဝ်ႁေ ႁေ သမ်ႉပေႃးသၼ်ႇ ယၢမ်ႈႁၼ်ၵူၼ်းၼႆႉ ၵူဝ်ၵူၼ်းၼႆႉ သမ်ႉပေႃးသၼ်ႇ ၵူၼ်းၵေႃႈယူႇၵႃႈတႂ်ႈႁေ ႁွင်ႉႁွင်ႉဢိဝ်ဢိဝ် ၶဝ်ၸိူဝ်းၼႆႉ သၼ်ႇဢွၼ်ၵၼ်မႃးယူႇၸမ်တီႈ လိင်းလူင် ၶုၼ်လိင်း ဢၼ်ပဵၼ်ၼေႃႇၶမ်းၽြႃးပဵၼ်ၸဝ်ႈႁဝ်းၼႆႉ ၼေႃႇၶမ်းၽြႃးပဵၼ်ၸဝ်ႈဝႃႈ ယႃႇပေမႆႈၸႂ်ၼႆဝႃႈ ၵဝ်တေၶတ်းၸႂ်ၼႆ သူယူႇဝႆႉၼိူဝ်ၼႆႉ တဵတ်ႈတဵတ်ႈယဵၼ်ယဵၼ်ၵွၼ်ႇ ပေႃးဝႃႈၵဝ်ဝႃႈၸိူင်ႉႁိုဝ် သူထွမ်ႇၵႂၢမ်းၵဝ်မူတ်းမူတ်းၼႆ။ ၵမ်းၼႆႉ လိင်းတူဝ်ၼႆႉ မၼ်းသမ်ႉတူဝ်ယႂ်ႇ မၼ်းၵေႃႈႁႅင်းၵေႃႈႁႅင်းၼႃႇ မၼ်းၵေႃႈၶိုၼ်ႈၵႂႃႇၼိူဝ်ပၢႆမႆႉသုင်သုင် ပၢႆမၢၵ်ႇမူင်ႈသုင်သုင်ႁေ ၵႂႃႇယၼ်ၶႃတီႈၵိင်ႇဢၼ်ၵႅၼ်ႇၵႅၼ်ႇၼၼ်ႉၼႆၵေႃႈ တင်းယွပ်ႇၵိင်ႇမႆႉႁေ တင်းၵိင်ႇမႆႉၼၼ်ႉၵေႃႈယွပ်ႇႁေ မၼ်းဢွင်ၵျွၵ်းၶၢမ်ႈလူင်းၵႂႃႇ ၵႂႃႇၽႅဝ်ၽင်ႇပုၼ်ႉၼမ်ႉပႅတ်ႈၼႃႇၵေႃႈမႆႈ ၼမ်ႉလူင်ၼႆႉ ၶၢမ်ႈလူင်းၵႂႃႇပႅတ်ႈ ၵႂႃႇၽႅဝ်ၽင်ႇပုၼ်ႉဢဝ်ၼႆ ၵေႃႈမႆႈ မၼ်းၵႂႃႇႁႃသင်ၼႆ တႃႇတေၵႄႇဢဝ် ၽူတ်ႇဢဝ်ၸိူဝ်ႉၶိူဝ်းမၼ်းၼၼ်ႉ ၵႂႃႇႁႃၸိူၵ်ႈဝၢႆ ၵႂႃႇႁႃၸိူၵ်ႈၶိူဝ်းၸိူၵ်ႈဝၢႆႁေ မတ်ႉမတ်ႉမတ်ႉၵၼ်ၼႆဢေႃႈၼႆ တႅၵ်ႇတူၺ်း တႅၵ်ႇတူၺ်း တေယၢဝ်းမွၵ်ႈၶႃႈၼႆဢေႃႈၼႆ။ ၼႂ်းၸႂ်ၼႆႉ မၼ်းၸဝ်ႈတႅၵ်ႈ ၼႆႉသမ်ႉတႅၵ်ႈသိုဝ်ႈသိုဝ်ႈ မၼ်းသမ်ႉသွၼ်ပႃး ၸိူၵ်ႈဢၼ်တေယၢၼ်းၼၼ်ႉ သမ်ႉသွၼ်ပႃး။ ၸိူၵ်ႈၼႆႉ ပေႃးမၼ်းယၢဝ်းၼႆ ၵၢင်မၼ်းတေၼႅမ်ဝႆႉ တေယၢၼ်းဝႆႉ မၼ်းၸဝ်ႈသမ်ႉသွၼ်ပႃး။ မၼ်းၸဝ်ႈၵေႃႈ ၶိုၼ်းလုၵ်ႉၼႂ်းထိူၼ်ႇ တီႈၵွင်းသုင်သုင် ဢၼ်ႁႂ်ႈဝႅၼ်လူင်းမႃးၵွပ်ႈသႂ်ႇ တူၼ်ႈမၢၵ်ႇမူင်ႈၼႆႉ ဢၼ်ၶိုတ်းဢႃႈ။ မၼ်းၵေႃႈ မတ်ႉဢႅင်ႈမၼ်းဝႆႉႁေၵေႃႈ မႃးၼႆႉ သမ်ႉထိုင်လီ မိုဝ်းတေႃႇတေၵႂႃႇဝၵ်ႉလႆႈ ၵိင်ႇမႆႉဢွၼ်ႇဢၼ်ၼိုင်ႈၵူၺ်း ၵိင်ႇမၢၵ်ႇမူင်ႈဢွၼ်ႇဢၼ်ၼိုင်ႈဢေႃႈ။ မၼ်းၸင်ႇဝႃႈတီႈတပႄးမၼ်း ဢိူဝ်ႈ ၼႆ သူဢွၼ်ၵၼ် တႆႇၵႂႃႇၼိူဝ်ၵွင်းလင်ၵဝ်ၼႆႉ တႆႇၵႂႃႇၼိူဝ်ၵွင်းႁူဝ်ၵဝ်ၼႆႉလႄႈ ၼႆ ၶၢမ်ႈၵႂႃႇတၢင်းပုၼ်ႉမူတ်းမူတ်းလႄႈ ၼႆ။ ပေႃးဝႃႈ မိုဝ်းမၢတ်ႈၶဝ် ၵူၼ်းသိုၵ်းၶဝ်ၸိူဝ်းၼၼ်ႉ ႁၼ်လိင်းတူဝ်ၼၼ်ႉ ႁဵတ်းၼၼ်ၼႆ ၶဝ်ဢၢင်ႈယိုဝ်းပႅတ်ႈ ဢၢင်ႈယိုဝ်းလိင်းတူဝ်ၼၼ်ႉ ဢၼ်ပဵၼ်ၼေႃႇၶမ်းၽြႃးၼႆႉ ၶဝ်ဢၢင်ႈယိုဝ်းပႅတ်ႈ။ ၶုၼ်ႁေႃၶမ်းဝႃႈ ယႃႇပေယိုဝ်းလိင်းၼႆႉ မၼ်းပဵၼ်ႁူဝ်ၶဝ်ဢိူဝ်ႈ ၼႆ မၼ်းၸုၼ်ႉပုၼ်ႈတႃႇၸိူဝ်ႉၶိူဝ်းမၼ်းဢႃႈ ၼႆ ၸုၼ်ႉပုၼ်ႈတႃႇသင်။ ပေႃးၼႆ ၼေႃႇၶမ်းၽြႃးပဵၼ်ၸဝ်ႈ ပဵၼ်လိင်းၼႆၵေႃႈ ၸွင်ႇႁၵ်ႉၸၢတ်ႈႁႃႉ ဢမ်ႇႁၵ်ႉၸၢတ်ႈႁႃႉ။ ၼႆႉပဵၼ်မင်ႇၵလႃႇတြႃးၼႆႉ ၸိုဝ်ႈသဵင်ၵိုၵ်းပိုၼ်းဝႆႉ။ ႁဵတ်းၼၼ် လိင်းတၵႃႉလိင်းၸိူဝ်းၼႆႉ ဢွၼ်ၵၼ် ဢမ်ႇတွၼ်ႉယဵပ်ႇၵေႃႉႁူဝ် ဢၼ်ပဵၼ်ၶုၼ်လိင်းၼႆႉႁေ ပွၵ်ႈၵေႃႈ မၢင်တူဝ်ၼႆႉ ၶူပ်းဝႆႈဢွၼ် ၸိူဝ်းတူဝ်ဢွၼ်ႇၼၼ်ႉ ဢွၼ်ၵၼ်ၶူပ်းဝႆႈ ဝႆႈၵူႈတူဝ်ၵူႈတူဝ် ၸိူဝ်းပဵၼ်တပႄးၼႆႉ ဝႆႈဝႆႈၵေႃႈ တင်းႁႆႈတင်းၶၢမ်ႈ ၶၢမ်ႈႁႂ်ႈၵႂႃႇၵႂႃႇၵႂႃႇ သူယႃႇပေဢႃးၼႃႇၵႂႃႇဝႃႈၼႆၼႃႇ ၼႆႉမၼ်းထိုင်ၶၢဝ်းလမ်ႇလွင်ႈၼႆၼေႃႈ ၵႂႃႇၽႂ်းၽႂ်း ၵႂႃႇၽႂ်းၽႂ်းၼႆ ၵျွၵ်ႉသႂ်ႇၼိူဝ်လင်မၼ်းၼႆ ၵွပ်ႈၸွမ်းၵိင်ႇမႆႉ ဢၼ်သၢႆၸိူၵ်ႈၶိူဝ်းၼၼ်ႉၼႆ ၶၢမ်ႈၵႂႃႇ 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 ပူၼ်ႉၵႂႃႇပဵၼ်မူတ်းဢႃႈ။ ၵမ်းလိုၼ်းမႃး သမ်ႉၵိုတ်းလိင်းတူဝ်လႂ်ၼႆ ၵိုတ်းလိင်းတေႇဝတၢတ်ႈဝႃႈၼႆ။ ၵိုတ်းလိင်းတူဝ်လႂ် တေႇဝတၢတ်ႈၼႆႉ မၼ်းသမ်ႉၶႅၼ်းၽြႃးမႃးၵူႈၸၢတ်ႈၸၢတ်ႈ တၢင်းၶႃၽြႃးၼႆႉ မၼ်းပဵၼ်ၵွင်လင်တေႃႇၵၼ် တိုၼ်းသၢၼ်ၶတ်းၵၼ်မႃး မၼ်းၵေႃႈဝႃႈ ဢိူဝ်ႈ ၵမ်းၼႆႉ ထိုင်ၵမ်းၵဝ်တေလႆႈပေႉမိူဝ်းၼႆၼႃႇ။ လိင်းတေႇဝတၢတ်ႈၼႆႉ သမ်ႉၸူး ယူႇတီႈသုင်သုင်ႁေ တူဝ်မၼ်းၵေႃႈ သမ်ႉတူဝ်ယႂ်ႇ ၶႂ်ႈတူဝ်ယႂ်ႇထၢၼ်ႇတူဝ်ၽြႃးပဵၼ်ၸဝ်ႈ ၼေႃႇၶမ်းၽြႃးၼႆႉၵေႃႈ မၼ်းၵေႃႈဝႅၼ်မႃး ဢဝ်သူၼ်ႈတိၼ်မၼ်း ဢိုပ်းပၼ်ၵွင်လင် ၼေႃႇၶမ်းၽြႃးပဵၼ်ၸဝ်ႈ ႁႅင်းႁႅင်းႁေ မၼ်းၵေႃႈတၼ်းၵွပ်ႈလႆႈၵိင်ႇမႆႉႁေ ၼေႃႇၶမ်းၽြႃးဝႃႈ ဢလူဝ်း လိင်းတူဝ်ၼႆႉ မၼ်းတင်ႈၸႂ်ႁဵတ်းတီႈၵဝ်ၵေႃႈႁူႉ ၵူၺ်းၵႃႈ ဢမ်ႇပဵၼ်သင်။ ၸဝ်ႈဝႃႈ တေႇဝတၢတ်ႈတႆႇၵႂႃႇ ဢမ်ႇပႆႇပူၼ်ႉၼႆ သင်ဝႃႈ ၼေႃႇၶမ်းၽြႃးပဵၼ်ၸဝ်ႈ ၶႂ်ႈမိူၵ်ႈတေႃႇတေႇဝတၢတ်ႈၼႆ မၼ်းပွႆႇၵိင်ႇမႆႉပႅတ်ႈၵေႃႈလႆႈဢႃႈ ၸွင်ႇတေလႆႈဢမ်ႇလႆႈ။ မၼ်းလူတ်းၸိူၵ်ႈတီႈဢႅဝ်မၼ်းၼႆ ႁႂ်ႈတေႇဝတၢတ်ႈတူၵ်းတၢႆလႄႈၼႆၵေႃႈ ၵူၺ်းၵႃႈ တေႇဝတၢတ်ႈတေတၢႆ။ ၵူၺ်းၵႃႈ ဢေႃႈ ၼႆႉၵေႃႈပဵၼ်ၸိူဝ်ႉၶိူဝ်းၵေႃႈ ၵေႃႈ တိူင်းမၼ်းလႄႈ မၼ်းႁဵတ်းတီႈၵေႃႈၵေႃႈၼႆ ၶၢမ်ႇယိုၼ်းဝႆႉ ၸမ်တေထွတ်ႇၸႂ်မၼ်းၼႆႉ ၶၢမ်ႇၽႃႈၸိူၵ်ႈၼႆႉ ပေႃးဝႃႈ တေႇဝတၢတ်ႈၵေႃႈပူၼ်ႉၼေႃႈ မၼ်းၵေႃႈလွမ်တူၺ်း လိင်းတေႇဝတၢတ်ႈၼၼ်ႉ ပူၼ်ႉၵႂႃႇယဝ်ႉၼႆ မၼ်းၵေႃႈ ၸႂ်မၼ်းၶၢတ်ႇႁေ ယႂ်ႇတူၵ်းၵႂႃႇ ၼေႃႈ တင်းၸိူၵ်ႈဢၼ်မတ်ႉဝႆႉၽင်ႇပုၼ်ႉၼၼ်ႉၼႆႉ တင်းမိုဝ်းမၼ်း တင်းၼႆႉ ၽၢတ်ႇတူၵ်းၵႂႃႇ မၼ်းၵေႃႈတူၵ်းသွင်ႉသႂ်ႇၼႂ်းၵုၼ်ၵၢင်ၼမ်ႉ။ သမ်ႉမီးမၢၵ်ႇႁိၼ်လူင်လုၵ်ႈၼိုင်ႈ မၢၵ်ႇႁိၼ် ၵုၼ်မၢၵ်ႇႁိၼ်ဢၼ်ၼိုင်ႈ တူၵ်းၽတ်ႉသႂ်ႇၵႂႃႇ မၼ်းဢဝ်လိူတ်ႈမၼ်းမၢၵ်ႇမိူဝ်းႁေ တၢႆပႅတ်ႈၵႂႃႇပုၼ်ႉၼႆ။ ၼၼ်ႉ မႃးပဵၼ်ၵႃႈလႂ်ၼႆ မႃးပဵၼ်တီႈမိူင်းတႆးႁဝ်း မူၺ်ႇတေႃႇႁူဝ်လိုင်းဝႃႈၼႆ။ တၵႃႇႁဝ်းၶဝ် ၸွင်ႇယၢမ်ႈၽႅဝ်မူၺ်ႇတေႃႇႁူဝ်လိုင်း။ ၸိူဝ်းယၢမ်ႈၽႅဝ်ၵေႃႈၽႅဝ် ၸိူဝ်းပႆႇယၢမ်ႈၽႅဝ်ၵေႃႈ ဢွၼ်ၵၼ်ၵႂႃႇတူၺ်းလႄႈ။ မၼ်းပေႃးလႆႈၶိုၼ်ႈလွႆသုင်ႁၢင်ႈတီႈလဵဝ်။ ပီၼႆႉ ၸဝ်ႈၵႂႃႇႁေႃးတြႃးတီႈ ၵႃလိၵုၼ်ႁိင်းၼႆႉၼႆ လုၵ်ႉတီႈၵႃလိႁေ ၶီႇႁိူဝ်း ၸိူင်ႉၼႂ်းၼွင်ဢၢင်းလႄးၼၼ်ႉၼႆ ၶိုၼ်ႈၵႂႃႇၵူၺ်း။ မၼ်းလႆႈပႆၶိုၼ်ႈလွႆသင်ၼႃႇ မီးႁိမ်းတၢပ်ႈလွႆ ႁိမ်းၽင်ႇၼမ်ႉၶူင်းဢေႈ ၸဝ်ႈၶဝ်ၵေႃႈလႄႇတူၺ်းၵႂႃႇပုၼ်ႉ။ ၵေႃႈမၼ်းၵေႃႈပဵၼ်မူၺ်ႇတေႃႇထၢတ်ႈၸဵတ်းဢႃႈၼေႃႈ။ မူၺ်ႇတေႃႇထၢတ်ႈၸဵတ်း ၸဵမ်မိူဝ်ႈၵွၼ်ႇ လိၵ်ႈယူၼ်း လိၵ်ႈထမ်းၸိူဝ်းၼႆႉ မီးဝႆႉတင်းၼမ်တင်းလၢႆ ပဵၼ်လၢႆးမိုဝ်း ပီႈၼွင်ႉဝၼ်းဢွၵ်ႇၶူင်း ပီႈၼွင်ႉတႆးႁဝ်းၶဝ် တႆးယူၼ်းႁဝ်းၶဝ် ဢဝ်မႃးႁဵတ်းသၢင်ႈႁၢင်ႈပွင်ဝႆႉၼႆ တီႈၵုၼ်ၵၢင်ၼမ်ႉ ႁိမ်းၽင်ႇၼမ်ႉၶူင်းၼၼ်ႉၵေႃႈ မီးဝႆႉ ၽႅၼ်ႇၶႅပ်းမၢၵ်ႇႁိၼ်ၼၼ်ႉ ၵေႃႈမၼ်းၵေႃႈပဵၼ်လိူတ်ႈလိင်းဝႃႈ ၵူၼ်းမိူဝ်ႈၵွၼ်ႇၶဝ်ဝႃႈ လိူတ်ႈလိင်းၼႆႉ မၢၵ်ႇႁိၼ်ၼၼ်ႉၵေႃႈ လႅင်လႅင်ဝႆႉ မီးဝႆႉ ႁွင်ႈမၼ်းၼႃႇ လိူတ်ႈလိင်းမၢၵ်ႇမိူဝ်ဝႆႉၼႆ တီႈမၢၵ်ႇႁိၼ်ၼၼ်ႉၵေႃႈမီးဝႆႉ ၼေႃႈ။ ပေႃးၼမ်ႉယႂ်ႇမႃးတႄႉ မၼ်းထူမ်ႈ ပေႃးၼမ်ႉယႂ်ႇတႄႉ ဢၼ်ၵုၼ်လိၼ်ၼၼ်ႉ ၵႂႃႇတူၺ်းၵေႃႈလႆႈ မၼ်းထူမ်ႈ ၼႃႇ။ ပေႃးပဵၼ်ၽွင်းပွႆးမၼ်း လိူၼ်သီႇမူၼ်းၼႆႉ ပိူၼ်ႈဢွၼ်ၵၼ်ၵႂႃႇလီတူၺ်းၼႆၼေႃႈ။ ၼႆႉ ၼေႃႇၶမ်းၽြႃးပဵၼ်ၸဝ်ႈၼႆႉ ပဵၼ်လိင်းဝႃႈၼႆသေတႃႉၵေႃႈ မၼ်းၸဝ်ႈပႂ်ႉပႃးၸိူဝ်ႉၶိူဝ်းမၼ်း ၸွင်ႇပႂ်ႉပႃး ဢမ်ႇပႂ်ႉပႃး။ ၼႆႉၶဝ်ပဵၼ်သင်ၼႆ ၸိူဝ်ႉမိူင်းၵေႃႈၸိူဝ်ႉမိူင်းပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉၼႆ ထၢင်ႇဝႃႈ သတ်းဢႁိတရိသၢၼ်ႇၵေႃႈ ယင်းမေႃပႂ်ႉပႃးၸိူဝ်ႉၶိူဝ်းပိူၼ်ႈယူႇၼႆ ၸိူဝ်းႁဝ်းပဵၼ်ၵူၼ်းၼႆႉလူး ၸိူဝ်ႉၶိူဝ်းၸဝ်ႈၵဝ်ႇ လီပႂ်ႉပႃးႁႃႉ ဢမ်ႇလီပႂ်ႉပႃးႁႃႉ လီပႂ်ႉပႃး။ ထၢင်ႇဝႃႈ ပိူၼ်ႈၶၢမ်ႇပႂ်ႉပႃးၸိူဝ်ႉၶိူဝ်းပိူၼ်ႈ ၵၢပ်ႈပၢၼ်လဵဝ် ၼင်ႇႁိုဝ်ၸိူဝ်ႉၶိူဝ်းတေယႂ်ႇမႂ်ႇသုင် မီးသရေႇဢူႈဢၢႆ ၼႂ်းၵမ်ႇၽႃႇၼႆႉၼႆ ပိူၼ်ႈၶၢမ်ႇသဵင်ႈငိုၼ်း ၶၢမ်ႇသဵင်ႈငိုၼ်း ဢၢၼ်ႇႁူဝ်လၢၼ်ႉမၼ်းၼႃႇ။ ၵူႈဝၼ်းဝၼ်း ဢမ်ႇၸႂ်ႈဝႃႈဝၼ်းလဵဝ်၊ ၵူႈပီပီ ဢမ်ႇၸႂ်ႈဝႃႈပီလဵဝ်၊ ၶၢၼ်ႉသဵင်ႈငိုၼ်း ဢၼ်ႁူဝ်လၢၼ်ႉတေႃႇလႃႇမၼ်း ၼေႃႈ၊ ၶၢမ်ႇဢဝ်ဢသၢၵ်ႈႁႂ်ႈလႅၵ်ႈဢဝ် ပႂ်ႉပႃးၸိူဝ်ႉၶိူဝ်းပိူၼ်ႈ ၼေႃႈ၊ ထုၵ်ႇလီယိုဝ်းၵေႃႈယိုဝ်း ထုၵ်ႇလီၽၼ်းၵေႃႈၽၼ်း၊ ပိူၼ်ႈႁဵတ်းၼၼ်ပႂ်ႉမႃး။ မိူၼ်ၼင်ႇမိူင်းဢိသရေးၶဝ်ၼႆႉ ၶဝ်ပႂ်ႉပႃးၸိူဝ်ႉၶိူဝ်းၶဝ် တေႃႇထိုင်ဝၼ်းမိူဝ်ႈၼႆႉ တႄႇၸဵမ်မိူဝ်ႈ 1948 တေႃႇထိုင်ဝၼ်းမိူဝ်ႈၼႆႉ သဵင်ၵွင်ႈတႅၵ်ႇၵူႈဝၼ်း။ ၶဝ်ၵေႃႈ ပိူဝ်ႈသင် ၶဝ်လူဝ်ႇပႂ်ႉၶိူဝ်းၶဝ်၊ ပေႃးဢမ်ႇပႂ်ႉၼႆ မၼ်းဢမ်ႇပဵၼ်၊ ၸွင်ႇတေပဵၼ်။ ၵႃႈပဵၼ်မိူင်းဢႃႇရပ်ႉ တင်းမူတ်းတင်းသဵင်ႈ မႃးလွမ်ႉႁွပ်ႈၶဝ်ဝႆႉ၊ ပေႃးဝႃႈ ၶဝ်ဢမ်ႇပႂ်ႉၶႅၼ်ႇၶႅၼ်ႇၼႆ မၼ်းဢမ်ႇလႆႈၼႆ ၶဝ်ၵေႃႈႁူႉ ၶဝ်ၵေႃႈၵႃႈလႆႈပႂ်ႉ။ ၼႆႉပဵၼ် ဢၼ်ႁဝ်းပႂ်ႉပႃးၸိူဝ်ႉၶိူဝ်းႁဝ်းၼႆႉ ၺႃႇတၵႃႇၼိၸ်ႉၸသင်ႇၵႁေႃးၼႆႉ ၵႃႈတေလႆႈပႂ်ႉပႃးယဝ်ႉ။ ၸင်ႇဝႃႈ ႁဝ်းပဵၼ်လႆႈၵေႃႉလဵဝ်ၼႆၵေႃႈ လူဝ်ႇလႆႈႁဵတ်းဢႃႈ၊ ပဵၼ်လႆႈတင်းၸုမ်းတင်းၶိူဝ်းၼႆၵေႃႈ တေလႆႈႁဵတ်းဢႃႈ။ မီးထႅင်ႈပွၵ်ႈၼိုင်ႈ ၼေႃႇၶမ်းၽြႃးပဵၼ်ၸဝ်ႈၶဝ် ၶဝ်ၵေႃႈ ၸၢတ်ႈၼၼ်ႉ မၼ်းပဵၼ်လိင်းထႅင်ႈၸၢတ်ႈၼိုင်ႈ၊ ဢၼ်မိူဝ်ႈၵႆႈၼၼ်ႉ ပဵၼ်ၸၢတ်ႈၼိုင်ႈ၊ ဢၼ်ၼႆႉ မၼ်းပဵၼ်ထႅင်ႈၸၢတ်ႈၼိုင်ႈ။ တႄႉမၼ်း ၶဝ်ၵေႃႈ ၽႅဝ်တီႈၼႂ်းဝၢၼ်ႈႁၢမ်း ဢၼ်ၼိုင်ႈၵွၼ်ႇ။ ဝၢၼ်ႈႁၢမ်းၼၼ်ႉၵေႃႈ မၼ်းပဵၼ်ၵူၼ်းမႃးႁဵတ်းႁႆႈၶဝ် မႃးႁဵတ်းဝၢၼ်ႈၼႆႉယူႇဝႆႉ ဝႃႈၶဝ်ယဝ်ႉႁႆႈၶဝ်ၼႆႉ ၶဝ်ၶိုၼ်းၶၢႆႉၵႂႃႇယူႇၽႅဝ်တၢင်ႇဝၢၼ်ႈၼႆႉၼႆ။ ပေႃးထိုင်ၶၢဝ်းႁဵတ်းႁႆႈမႃး ၶိုၼ်းမႃးယူႇတီႈဝၢၼ်ႈၼၼ်ႉ ၵမ်းၼႆႉ တီႈၼႂ်းၵၢင်ဝၢၼ်ႈၼၼ်ႉ ၼၼ်ႉသမ်ႉမီးဝႆႉမၢၵ်ႇသင်ၼႆ သမ်ႉမီးဝႆႉမၢၵ်ႇႁူဝ်လိင်းဝႃႈ။ မီးဝႆႉမၢၵ်ႇသင်ၵေႃႈ သမ်ႉမီးဝႆႉမၢၵ်ႇႁူဝ်လိင်းၼႆ။ ၵမ်းၼႆႉ ၼေႃႇၶမ်းၽြႃးပဵၼ်ၸဝ်ႈ ၸႂ်ႉတပႄးမၼ်းၵႂႃႇလွၼ်ႉတူၺ်း မဵဝ်းလိင်းဢၼ်ၼၼ်ႉ ပေႃးၶဝ်တေၵႂႃႇၵိၼ် ၵႂႃႇႁႃၵိၼ်တီႈယူႇမႂ်ႇၼႆ ၶဝ်ပွႆႇၵူၼ်း လိင်းၼႆႉ ၶဝ်မီးၽူႈၸွပ်ႇၶဝ်ဢႃႈ၊ ၶဝ်မီးၸုင်ႇထွၵ်ႇၶဝ်ၼိုင်ႈၵေႃႉ လိင်းၼႆႉၼႃႇ၊ ၼိုင်ႈၵေႃႉ ဢမ်ႇၸႂ်ႈ ၼိုင်ႈတူဝ်ဢႃႈၼႃႇ။ ၶဝ်မီးၽူႈၸွပ်ႇၶဝ်ၼိုင်ႈတူဝ် ၵႂႃႇတူၺ်းမႃးဢွၼ်တၢင်းဢႃႈ၊ ၵႂႃႇတူၺ်းလီလီငၢမ်းငၢမ်း ၸွင်ႇမီးၵူၼ်းၼႃႇ ၸွင်ႇမီးၽေးၶဵၼ်ၼႃႇ ၶဝ်ၵႂႃႇတူၺ်း ႁႂ်ႈၶိုၼ်းမႃးလၢတ်ႈပၼ်ၶုၼ်လိင်းၶဝ်၊ ၶဝ်မီးႁူဝ်မၼ်းဢႃႈ၊ တေႃႇထိုင်တီႈလဵဝ်ၵေႃႈမီးဢႃႈ လိင်းၼႆႉၼႃႇ။ ၶိုၼ်းမႃးလၢတ်ႈ ဢမ်ႇမီးၽႂ်ၼႆ ဢမ်ႇမီးၵူၼ်းၼႆ လၢတ်ႈႁႂ်ႈၶဝ်ၵႂႃႇၵိၼ်။ ဝႃႈၶၢဝ်းၵူၼ်းႁဵတ်းႁႆႈႁဵတ်း မႃးႁဵတ်းႁႆႈၼႆ ၶဝ်ဢမ်ႇမႃးၵိၼ်။ ၵူၺ်းၵႃႈ ထိုင်ၼင်ႇပွၵ်ႈၼိုင်ႈဢေႃႈၼႆ လိင်းၸိူဝ်းၼႆႉ သမ်ႉယၢမ်ႈႁူႉၶၢဝ်း မၢၵ်ႇႁူဝ်လိင်းၼႆႉ မၢၵ်ႇဢေႃႈၼႆ။ ပွၵ်ႈၼၼ်ႉ သမ်ႉၵူၼ်းသမ်ႉဢွၼ်ၵၼ်မႃးယူႇတီႈႁႆႈၼၼ်ႉ။ ပွၵ်ႈၼႆႉမီးၵူၼ်းဢေႃႈၼႆ ၼေႃႇၶမ်းၽြႃးပဵၼ်ၸဝ်ႈ ပေႃးမီးၵူၼ်းၼႆ ႁဝ်းၵႂႃႇဢမ်ႇလႆႈ၊ ၵူၼ်းၼႆႉ ၺၢၼ်ႇၼမ်ၼႅၼ်ႈဝႃႈ။ ၸွင်ႇၼမ်ၼမ် ၺၢၼ်ႇၼမ်ၼမ်ၼႆ ပေႃးမႃးတူၺ်းယေႃးၵီႇၵေႃႈႁူႉဢႃႈ။ ၼႆႉတႄႉ ဢမ်ႇလၢတ်ႈၵေႃႈ တႆးႁူႉယူႇၼႆယဝ်ႉၵႂႃႇ။ ၸႂ်ႈမႂ်ႇ၊ ၵူၼ်းၼႆႉ ၺၢၼ်ႇၼမ်ၼႅၼ်ႈ ႁဝ်းၵႂႃႇၼႆႉ ဢမ်ႇလႆႈ ႁဝ်းဢမ်ႇပေႉၶဝ်ၼႆဝႃႈ။ ၸႂ်ႈမႂ်ႇ၊ ၸိူဝ်းပဵၼ်တပႄးမၼ်း ၸိူဝ်းၼႆႉ သမ်ႉဝႃႈ ၶႂ်ႈၵႂႃႇ ၶႂ်ႈၵႂႃႇၼႆ သမ်ႉလႃႈဝႆႉမူတ်းဢၢၼ်းၵႂႃႇ ႁဵတ်းႁိုဝ် ႁၢမ်ႈတၢၼ်ႇလႂ်ၵေႃႈ ဢမ်ႇလႆႈ။ ၼေႃႇၶမ်းၽြႃးပဵၼ်ၸဝ်ႈ ၵႂႃႇၵေႃႈၵႂႃႇလႄႈ ၸဝ်ႈဢမ်ႇၶိုၼ်းလီ ဢမ်ႇၸၢင်ႈၵူၵ်းၵမ်ႇ ၵႂႃႇၸွမ်း သူၶႅၼ်းတေတုၵ်ႉၶယဝ်ႉၼႆ။ ၼေႃႇၶမ်းၽြႃးပဵၼ်ၸဝ်ႈၵေႃႈ ၵႂႃႇၶၢမ်ႈၵႂႃႇၸွမ်းၶဝ်ဢႃႈ။ လိင်းတူဝ်ဢၼ်ၵႂႃႇတူၺ်းမႃးဢွၼ်တၢင်းၵေႃႈ မၼ်းၵေႃႈမႃးလၢတ်ႈ ၵူၼ်းၶဝ်ၵေႃႈမီး ႁဝ်းၵႂႃႇဢမ်ႇလႆႈယူႇၼႆ။ ၵႂႃႇ မၢင်တူဝ်သမ်ႉဝႃႈ ႁဝ်းၵႂႃႇၶၢဝ်းပိူၼ်ႈၼွၼ်းလပ်း ၵူၼ်းၼႆႉၼွၼ်းလူင် ပေႃးၶဝ်ၼွၼ်းလပ်းၼႆ ၶဝ်ဢမ်ႇႁူႉ ၶဝ်ၵေႃႈၵိၼ်ၼႆ။ ပေႃးၵၢင်ၼႂ်မိူင်းပႆႇလႅင်း ႁဝ်းၶိုၼ်းဢွၼ်ၵၼ်ပၢႆႈမႃးၵေႃႈလႆႈယူႇၼႆ။ ၵမ်ႈၽွင်ႈၵေႃႈဢွၼ်ၵၼ်ဝႃႈ ၵျႃႉ ၸိူင်ႉၼႆလီဢိူဝ်ႈ ဝႃႈၸိူင်ႉၼႆၼႃႇ။ တႄႇဝႃႈ လိင်းၼႆႉ ၶဝ်မေႃႁူႉ မိူဝ်ႈတၢင်းပၢင်မိုတ်ႈ တၢင်းလွႆၸေး တၢင်းတၢင်ႉယၢၼ်း ၸဝ်ႈၶဝ်ၵူႈပွၵ်ႈပွၵ်ႈၼႆႉ ပိူၼ်ႈႁဵတ်းသူၼ်ယႃႈၽိၼ်ႇၼႃႇ၊ ပိူၼ်ႈႁဵတ်းသူၼ်ယႃႈၽိၼ်ႇ ၵူႈပွၵ်ႈပွၵ်ႈ။ သူၼ်ယႃႈၼႆႉ တင်းႁူၺ်ႈတင်းလွႆ ပိူၼ်ႈႁဵတ်းသူၼ်ယႃႈယဝ်ႉၼႆ။ လိင်းၼႆႉ သမ်ႉမၵ်ႉယႃႈတႄႉတႄႉၼႃႇ။ ၶဝ်မႃးႁႄႉ ၶဝ်ယႃႈမၢၵ်ႇမႃးၼႆႉ မႃးမီႁႄႉ ၵေႃႈထွၵ်ႇၵိၼ်ႁင်းၵူၺ်းၶဝ်ဢႃႈၼႃႇ၊ ငဝ်ႈဢဝ်တူၼ်ႈႁႄႉ ထွၵ်ႇၵိၼ်ၼႂ်းသူပ်းၶဝ်ၼႆႉ။ ၵမ်းၼႆႉ ၵူၼ်းၼႆႉ သမ်ႉလႆႈယိပ်းၵွင်သတ်းယၢမ်းႁႄႉ ၵႂႃႇပႂ်ႉဝႆႉ ၵႂႃႇပႂ်ႉဢဝ်ၼႆ။ ၸဝ်ႈသြႃႇ တႃႇပုၵ်ႇသီႇပေႃႉၼႆႉ မၼ်းၵေႃႈယၢမ်ႈၵႂႃႇပႂ်ႉယၢမ်း ၵႂႃႇပႂ်ႉလိင်းဝႃႈ ၵႂႃႇပႂ်ႉသူၼ်ယႃႈၶဝ်။ မိူဝ်ႈမၼ်းပဵၼ်ၵူၼ်းႁိူၼ်းၼၼ်ႉ မၼ်းၵေႃႈ လိင်းဢဝ်မႃးယႃႉယႃႈမၼ်း ပွႆႇမႃးလိင်းတူဝ်မၼ်းတင်းဝႃႈ မၼ်းငွၵ်ႈတူၺ်း ငွၵ်ႈတူၺ်းယူႇ ၼိူဝ်တူၼ်ႈမႆႉသုင်သုင် ငွၵ်ႈတူၺ်းမႃးယူႇ ၸမ်ၸမ် ငွၵ်ႈတူၺ်း။ ဢၼ်ၵူၼ်းပႂ်ႉမႅပ်ႈၼႆႉ မၼ်းၵေႃႈပႂ်ႉၸဝ်ႈပႃးၼႃႇ မၼ်းပဵၼ်ၵူၼ်းႁိူၼ်း မၼ်းၵေႃႈပႂ်ႉမႅပ်ႈ မၼ်းၵေႃႈဢမ်ႇတူင်ႉၼိုင် မၼ်းၵေႃႈ ၵဝ်တေပႂ်ႉတူၺ်းလီလီ တူၺ်းလိင်းၼႆႉ ၵဝ်ဢမ်ႇႁဵတ်းတီႈမၼ်းၵွၼ်ႇတူဝ်ၼႆႉၼႆၼႃႇ။ ႁႂ်ႈၶဝ်မႃးၼမ်ၼမ်ၵွၼ်ႇၵႂႃႇ ဝႃႈၶဝ်တေႁဵတ်းႁိုဝ် ၵဝ်တေပႂ်ႉတူၺ်း။ လိင်းတူဝ်ၼၼ်ႉမႃးတူၺ်း တူၺ်း တူၺ်း မၼ်းဢမ်ႇႁၼ်ၵူၼ်းၼႆႉ မၼ်းႁွင်ႉ သဵင်ႁွင်ႉၼႆႉပဵၼ်မဵဝ်းဝႃႈ သဵင်ႁွင်ႉတႄႉၵေႃႈ မၼ်းႁႂ်ႈမႃး မၼ်းပွင်ႇဝႃႈ ဢမ်ႇမီးၽႂ်ၼႆ မၼ်းၵႂႃႇၵႂႃႇႁွင်ႉႁိမ်းထိူၼ်ႇၼၼ်ႉၼႆၵေႃႈ လိင်းၼႆႉ ဢႅၼ်ႇမႃးပဵၼ်ၽုင်ၸေးဢေၶဝ် ၸေးလုၵ်ႈၶဝ်ႁႂ်ႈမႃး ၼေႃႈ။ ပေႃးၸိူဝ်းမီးဢေၼၼ်ႉၵေႃႈ မိတ်းဢဝ်မၢၵ်ႇ ပိတ်းဢဝ်မၢၵ်ႇယႃႈၵေႃႈ သိၵ်ႇသိၵ်ႇႁႂ်ႈၵေႃႈ ထွၵ်ႇပၼ်သူပ်းလုၵ်ႈႁႂ်ႈၼႆဝႃႈၼႆၼႃႇ၊ ထွၵ်ႇပၼ်တၢင်းလင်လုၵ်ႈမႃးၵိၼ်ႁႂ်ႈဝႃႈၼႆၼႃႇ။ ၶဝ်မၵ်ႉၼႃႇယႃႈၼႆႉ ဢၼ်လိတ်းၼႆႉ မၼ်းသမ်ႉဝၢၼ်ၼေႃႈ ယႃႇပေဝႃႈ လိင်းၼႃႇ ထုၵ်ႇၵူၼ်းၵေႃႈ တင်းမၵ်ႉၼေႃႈ။ မၼ်း ၸိူင်ႉၼၼ် မႃးၵိၼ် ၵိၼ်ၼႆၵေႃႈမႆႈ မၼ်းၵေႃႈဝႃႈ ဢေႃႈ လိင်းမၼ်းၼႃႇ မၼ်းၵေႃႈမႆႈၼႆ မၼ်းၵေႃႈ ၸႂ်ႉယိုဝ်းၵွင်ၶိုၼ်ႈၽႃႈ ဝူင်ႈယိပ်းပလွင်ႈၼႆၵေႃႈ ဢႃး လိင်းၼႆႉ တၼ်းႁွပ်ႇဢေၶဝ်ၵေႃႈ သႂ်ႇၼႂ်းၵွင်ႈလင်ၶဝ် ပၢႆႈတင်းၽုင်ၵေႃႈမႆႈ မၼ်းၵေႃႈ ယိုဝ်းၵွင်သွင်သၢမ်လၢႆး လိင်းၵေႃႈပၢႆႈ မၼ်းၵေႃႈ ဢၢႆႈ ၵေႃႈတေၸွမ်းတူၺ်းလူး လိင်းၸိူဝ်းၼႆႉ ၶဝ်တေယူႇၵၼ်လႂ်ၼႆ မၼ်းၵေႃႈၸွမ်းလင်လိင်းၸိူဝ်းၼၼ်ႉ ၶႂ်ႈၸွမ်းႁွႆး ငွႆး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  ၵႂႃႇတူၺ်းၵေႃႈ မီးၼႂ်းႁူၺ်ႈဢၼ်ၼိုင်ႈ ပဵၼ်တီႈဢွင်ႈလိင်းၶဝ်ယူႇ သမ်ႉပေႃးတႂ်ႈၼႆႉ သမ်ႉပေႃးၵဵင်ႈဝႆႉ မၼ်းၵေႃႈ ၵႂႃႇလွမ်တူၺ်း မၼ်းၵေႃႈဢမ်ႇယိုဝ်း ၶဝ်တေႁဵတ်းႁိုဝ်ၼႆၵေႃႈမႆႈ ၵမ်းၼႆႉ လိင်းတူဝ်ၼႆႉ ပုၼ်ႈၽွၼ်းၼႆႉ မႃးတူၺ်းၼၼ်ႉၼႃႇ ၶဝ်ဢဝ်ဝႆႉၼႂ်းၵၢင်မၼ်းၼႆႉ ၵႂႃႇပဵၼ်လိင်း တၵႃႈလိင်းဢွၼ်ႇၵၼ် ႁွပ်ႇမၼ်းဝႆႉ ႁွပ်ႇမၼ်းဝႆႉ ၵႂႃႇပဵၼ်လိင်း တၵႃႈလိင်းၼႆႉ ယိပ်းမႃးၶွၼ်ႉၵေႃႉလႅမ်ႈ တူဝ်လႅမ်ႈလႅမ်ႈၼႃႇ ယိပ်းတူဝ်လႅမ်ႈလႅမ်ႈၼႆႉ ၵေႃႈႁႅမ်ႁူဝ် ပၢတ်ႇၼႆႉၵူမ်ႈ တူဝ်ၼိုင်ႈတူဝ်ၵေႃႈ ႁႅမ်ၼိုင်ႈၵမ်းၼႆႉၵေႃႈဝႃႈ ၼႃႇ ႁႅမ်ပၢတ်ႇၼႆႉ ယဝ်ႉၵေႃႈၵႂႃႇ တူဝ်ၼိုင်ႈၼႆႉ ယိပ်းၶွၼ်ႉ ပၢတ်ႇၼႆႉ ႁႅမ်ႁူဝ်မၼ်း မၼ်းၼႆႉၵႃႈလႆႈၶၢမ်ႇမႃးၼႆႉၼႃႇ။ ၶဝ်ၵေႃႈတေမႃးၵႂႃႇတူၺ်းၸႃႉၼႆႉၼႃႇ မႃးပၼ်တၢင်းၽိတ်းမၼ်းၼႃႇ။ ၼၼ်ႉၼႃႇ။ ၵေႃႈမႆႈ လိင်းၼွၵ်ႇၶမ်းၽြႃးၶဝ်ၸဝ်ႈၼၼ်ႉ ၶဝ်ၸဝ်ႈၵေႃႈမႃးတူၺ်း မၼ်းမီးၶဵၼ်ဢဝ်ၼႃႇ။ ပဵၼ်ႁိုဝ်ၵႂႃႇလႄႈ ဢမ်ႇလိူဝ်လႆႈၵေႃႈ ၼွၵ်ႇၶမ်းၽြႃးပဵၼ်ၸဝ်ႈၵေႃႈ ၵၢင်ၶိုၼ်းမႃး ၶဝ်ၸင်ႇၵႂႃႇၼႆႉ ၶဝ်ဢွၼ်ၵၼ် ၵၢင်ၶိုၼ်းဢဝ် ပူၵ်းၵၼ်မႃး ၶဝ်လုၵ်ႉႁႂ်ႈၶိုၼ်ႈၵႂႃႇၼိူဝ် ၶၢဝ်းၵူၼ်းၼွၼ်းလပ်းၼၼ်ႉၼႃႇ ၶဝ်ၶိုၼ်ႈၵႂႃႇ ဢွၼ်ၵၼ် ၵႂႃႇယႃႉၵိၼ်မၢၵ်ႇႁူဝ်လိင်း ၵူၼ်းၵေႃႈဢမ်ႇတိုၼ်ႇ ဢွၼ်ၵၼ်ၼွၼ်းဝၢၼ်။ သမ်ႉမီးၵူၼ်းၵေႃႉ မၼ်းသမ်ႉလုၵ်ႉမႃးဢွၵ်ႇၼွၵ်ႈ မၼ်းသမ်ႉမႃးငိၼ်းသဵင်လိင်းမေႃႈ ၶုၵ်ႉၶၵ်ႉၶုၵ်ႉၶၵ်ႉ ၼိူဝ်တူၼ်ႈမႆႉ ႁႃး လိင်းမႃးမီးၼႂ်းၵၢင်ဝၢၼ်ႈ ၼိူဝ်တူၼ်ႈမႆႉႁဝ်းၼႆႉ ၼိူဝ်တူၼ်ႈမႆႉႁဝ်းၼႆႉ။ မၼ်းၵေႃႈမႃးပူၵ်းၵူၼ်းဢႃႉမႄႈ ၵူၼ်းဝၢၼ်ႈတင်းသဵင်ႈၵေႃႈ ဢွၼ်ၵၼ်မႃးလွမ်ႉဝႆႉ လီလီငၢမ်းငၢမ်း။ ၶမ်ႈၼႆႉလွမ်ႉဝႆႉ ယႃႇပေပၼ်ၶဝ်ပၢႆႈဢွၵ်ႇတၢင်းလႂ် ၼႂ်ၽုၵ်ႈမႃး ႁဝ်းၸင်ႇၵွႆႈၵိၼ်ၼိူဝ်ႉလိင်း ဝႃႈၸိူင်ႉၼႆဝႃႈၼႆ။ လိင်းဢွၼ်ႇၸိူဝ်းၼႆႉ ဢွၼ်ၵၼ်ၵူဝ် ပဵၼ်ၵူဝ်တူဝ်မႃး ဢွၼ်ၵၼ်မႃးယူႇႁိမ်းၼွၵ်ႇၶမ်းၽြႃးပဵၼ်ၸဝ်ႈ။ ၼွၵ်ႇၶမ်းၽြႃးပဵၼ်ၸဝ်ႈ မႃးလွမ်တူၺ်း သူယႃႇပေႁႅင်းၵူဝ်ၽႅဝ် ၵူၼ်းႁိူၼ်းၸိူဝ်းၼႆႉ ၶဝ်ပႂ်ႉဝႆႉၼႆၵေႃႈ ၼေႃႈ ယႃႇပေၽွမ်ႉပၢႆႈ ၶၢဝ်းၼႆႉ ၶဝ်တိုၵ်ႉမႃးပႂ်ႉဝႆႉ ၼႆ မၼ်းတိုၵ်ႉပဵၼ်ၵၢင်ၶိုၼ်းဝႆႉ ၶၢဝ်းယၢမ်းတိုၵ်ႉၵိုတ်းယူႇထႅင်ႈ တင်းၶိုၼ်းယူႇ တိုၵ်ႉၵိုတ်းမိူင်းပႆႇလႅင်း ပႂ်ႉဝႆႉၵွၼ်ႇၼႆၼႆႉ ၼွၵ်ႇၶမ်းၽြႃးပဵၼ်ၸဝ်ႈ မႃးထတ်းတူၺ်း တပႄးမၼ်းၼႆႉ သမ်ႉၵိုတ်းဝႆႉတူဝ်ၼိုင်ႈဝႃႈ။ တပႄးႁဝ်းတူဝ်ႁူမ်ႇပႃးမႃး ၵေႃႈပဵၼ်လိင်းသေၼႃးၼႆႉ ၸိုဝ်ႈမၼ်းၵေႃႈ လိင်းသေၼႃးၼႃႇ။ လိင်းသေၼႃးၼႆႉ မၼ်းၵေႃႈ လူဝ်ႇၵိၼ်ၼေႃႈ၊ ပေႃးႁဝ်းဢမ်ႇၵိၼ်ၼႆ ၺၢၼ်ႇလီႁဝ်း မၼ်းဢမ်ႇဢွၵ်ႇလႆႈ။ ၵုမ်ႇၶီယူႇတိၵ်းတိၵ်းၼႆ ၽေးႁဝ်းၼၼ်ႉ ၸွင်ႇတေႁၢႆႁင်းၵူၺ်း။ မၼ်းဢမ်ႇယဝ်ႉပိူဝ်ႈၶီၵေႃႈ ယဝ်ႉပိူဝ်ႈႁဝ်းၵျၢမ်ႇ ယဝ်ႉပိူဝ်ႈႁဝ်းၺၢမ်ႇ မၼ်းၸင်ႇတေယဝ်ႉ။ ဢဝ်ယဝ်ႉပိူဝ်ႈႁဝ်းၶတ်းၸႂ် မၼ်းၸင်ႇတေယဝ်ႉတူဝ်ႈ။ တၢင်းမႆႈၸႂ်ႁဝ်းၼၼ်ႉ ပေႃးႁဝ်းမေႃၵႄႈလိတ်ႈၼႆ မၼ်းၸင်ႇတေမဝ်မၢင်ၵႂႃႇ။ ပေႃးႁဝ်းမေႃၵႄႈလိတ်ႈ ႁႂ်ႈၵုမ်ႇၶီ ၶီငဝ်ငဝ် ႁႂ်ႈၵမ်းမႃးပဵၼ်ႁူဝ်ၸႂ်တႅၵ်ႇငၢၵ်ႈတၢႆၵူၺ်း။ ပိူၼ်ႈၶႅၼ်းဢလႃးဝူးႁဝ်းဢႃႈ ပေႃးဝႃႈႁဝ်း ၵူၼ်းဢၼ်ၸင်းႁဝ်းၼၼ်ႉ လီၸႂ်မၼ်းၶီတၢႆ မၼ်းၵေႃႈလီဢႃႈ ပိူၼ်ႈဝႃႈၼႆတီႈႁဝ်းဢႃႈ။ ဢဝ်ဝႃႈၸိူင်ႉၼၼ် မၼ်းလူဝ်ႇၶီ ၼေႃႈ။ ထူပ်းၶီမႃးၵေႃႈ မၼ်းလူဝ်ႇၶီ မၼ်းတေပႃးမႃး ၼႂ်းမင်ႇၵလႃႇၵမ်းလိုၼ်းၼၼ်ႉ မၼ်းတေပႃးမႃး လွင်ႈလႆႈယိူၼ်ႉၵၼ်ႈၶၼ်ႇထီႇလႆႈ ပဵၼ်ၸိူင်ႉႁိုဝ်ၸိူင်ႉႁိုဝ် ပဵၼ်မင်ႇၵလႃႇလီၸိူင်ႉႁိုဝ်ၼႆ ႁဝ်းလူဝ်ႇႁူႉ။ မင်ႇၵလႃႇတြႃးၼႆႉ မၼ်းၸိုဝ်ႈဝႃႈ တႃႇတေႁႂ်ႈၸဝ်ႈၶဝ်လွတ်ႈႁေႃးလၢႆလၢႆၵေႃႈ မၼ်းၸိုဝ်ႈ ႁဝ်းလူဝ်ႇၵျၢင်ႉၵမ် ႁႂ်ႈလူဝ်ႇယိူင်ႈၸွမ်း မီးတင်းၼမ် ဢႃႈမႄႈ။ ဢေႃႈ လိင်းသေၼႃး မၼ်းမီးယူႇ သူဢွၼ်ၵၼ်ၵိၼ် ယႃႇပေၵျွၵ်းလူင်းတူၼ်ႈမႆႉသေတူဝ် ယူႇဝႆႉၼိူဝ်ပၢႆမၼ်းၼႆႉ ၵူၼ်းႁိူၼ်းၼႆႉ ၶဝ်ဢမ်ႇပႆႇႁဵတ်းသင် ပေႃးဢမ်ႇပႆႇၸႂ်ႈၵၢင်ၼႂ်ၼႆႉ မၼ်းၶဝ်ဢမ်ႇပႆႇႁၼ်လႅင်းလီလူး တေယိုဝ်းၼႆၵေႃႈ ၸွင်ႇတေမႅၼ်ႈ မႅၼ်ႈ ပေႃးမိူင်းလႅင်းမႃးတႄႉၵေႃႈ ဢမ်ႇလႆႈယဝ်ႉၼႆ ယူႇႁဵတ်းၼၼ်။ ဢၼ်ပဵၼ်လိင်းဢၼ်ၵိုတ်းဝႆႉတူဝ်ၼၼ်ႉ မၼ်းသမ်ႉႁဵတ်းသင်ၼႆ မၼ်းသမ်ႉၼွၼ်းလပ်းဝႆႉဢႃႈ ၶၢဝ်းပိူၼ်ႈလုၵ်ႉၵႂႃႇၼၼ်ႉ ၼေႃႈ။ မၼ်းၵေႃႈသမ်ႉပဵၼ်လိင်းတူဝ်ယႂ်ႇတူဝ်လူင် ၸိူင်ႉၼွၵ်ႇၶမ်းၽြႃးပဵၼ်ၸဝ်ႈၵေႃႈ မၼ်းၵေႃႈပဵၼ်ၵႅမ်မိုဝ်းၽြႃးပဵၼ်ၸဝ်ႈ မၼ်းၵေႃႈသမ်ႉၼွၼ်းလပ်းပႅတ်ႈႁေ မၼ်းဢၢတ်ႈတေပဵၼ်လိင်းတၢင်းၼွၼ်းယႂ်ႇၵႂႃႇၼေႃႈ ၼေႃႈ တၢင်းၼွၼ်းယႂ်ႇၼၼ်ႉ ၵေႃႈၽင်တၢင်းၼွၼ်းယႂ်ႇၼႆႉ ပေႃးပဵၼ်ယေႃးၵီႇတႄႉ ပိူၼ်ႈႁွင်ႉဝႃႈ တၢင်းၼႂ်းယွၼ်ႇၼႃႇ တၢင်းၼႂ်းယွၼ်ႇၼႆႉ ၸွင်ႇႁူႉ မၼ်းမီးသတိဢႃႈ။ ယေႃးၵီႇၶဝ် သမႃႇထိတႄႉၵေႃႈမီးဢေႃႈ။ ဢၼ်ယေႃးၵီႇၶဝ်မႃးၼင်ႈတြႃးၼႆႉ သမႃႇထိတႄႉၵေႃႈမီးဢေႃႈ၊ ၸႂ်တႄႉၵေႃႈၼိမ်မႃးၵူၺ်းၵႃႈ သတိၵေႃႈသမ်ႉဢမ်ႇမီး ဝီႇရိယၵေႃႈသမ်ႉဢမ်ႇပႃး သမ်ႉၶႂ်ႈၶႃႈလႆႈယိၼ်းႁဵၼ်းၼႆ။ ၼၼ်ႉမၼ်းပဵၼ်သင်၊ မၼ်းပဵၼ်တၢင်းၼႂ်းယွၼ်ႇဝႃႈ။ ပေႃးဢမ်ႇမီးသတိၼႆ ပဵၼ်သင်ၵေႃႈ ပေႃးဢမ်ႇမီးဝီႇရိယၼႆ ပိူၼ်ႈႁွင်ႉဝႃႈ တၢင်းၼႂ်းယွၼ်ႇ။ ပေႃးတၢင်းၼႂ်းယွၼ်ႇၼႆ သမ်ႉၸၢင်ႈပဵၼ်သင်ၼႆ တၢင်းၼွၼ်းသမ်ႉၸၢင်ႈယႂ်ႇၼႆ သမ်ႉၸၢင်ႈငဝ်ၼွၼ်းၼႆ ၼႆၼႃႇ။ လိင်းတူဝ်ၼၼ်ႉမၼ်းၵေႃႈ သမ်ႉၼွၼ်းဢမ်ႇတိုၼ်ႇဝႃႈ။ ၽိူဝ်ႇမၼ်းတိုၼ်ႇမႃးၼႆ ႁႃး တႆးၵေႃႉၵေႃႈဢမ်ႇမီးၼႆ ၶဝ်ႈၵႂႃႇလႂ်မူတ်းႁႃ တူၺ်းၵေႃႈဢမ်ႇႁၼ် ၶႆႈၸွမ်းႁွႆးၶဝ် သွပ်ႇတူၺ်းဢၢႆ ၶႆႈၸွမ်းႁွႆးၶဝ် မၼ်းၵေႃႈဢမ်ႇႁတ်းၶဝ်ႈၼႂ်းဝၢၼ်ႈဢေႃႈ။ ၵူၼ်းဝၢၼ်ႈမေႃးဝႆႉ ႁဵတ်းသင်ၼႆ ဢေႃႈ တႆးၵေႃႉ ၸိူဝ်ႉၶိူဝ်းႁဝ်းၼႆႉ ပိူၼ်ႈလွမ်ႉႁဝ်းဝႆႉမူတ်းယဝ်ႉၼႆ တေထူပ်းၽေးၶဵၼ်ဢေႃႈ။ မၼ်းၵေႃႈ ၵႂႃႇလွမ်တူၺ်းၸိူဝ်းဝၢၼ်ႈၸိူဝ်းၼၼ်ႉ ၵူၼ်းၸိူဝ်းၼၼ်ႉ ဢွၼ်ၵၼ်မႃးလွမ်ႉႁွပ်ႈဝႆႉ တူၼ်ႈမႆႉမူတ်း တေပၢႆႈတၢင်းလႂ်ၵေႃႈ လိင်းၼႆႉ ဢမ်ႇၸၢင်ႈလူင်းႁဵတ်းတူဝ်ဝႃႈ ၼေႃႈ။ ၵိၼ်ၼိူဝ်ႉလိင်းဢေႃႈ မိူဝ်ႈၼႆႉတႄႉ ဝႃႈၸိူင်ႉၼႆ ဢွၼ်ၵၼ်ပႂ်ႉဝႆႉ ပေႃးမိူင်းလႅင်းမႃးလႄႈ ၵိၼ်ၼိူဝ်ႉလိင်း ဝႃႈၸိူင်ႉၼႆ သႂ်ႇၽႆးပႂ်ႉဝႆႉ သုမ်ၽႆးပႂ်ႉဝႆႉ ၵႃႈတႂ်ႈၼႆႉ ၽႂ်ၵေႃႈဢမ်ႇႁတ်း တူဝ်လႂ်ၵေႃႈဢမ်ႇႁတ်းလူင်း။ ၵမ်းၼႆႉ လိင်းသေၼႃးတူဝ်ၼႆႉ မၼ်းၵေႃႈ ဢေႃႈ ၶဝ်ထူပ်းၽေးၼေႃႈၼႆႉ ၵဝ်လူဝ်ႇလႆႈတူၺ်းထိုင်ၶဝ် ဝႃႈ။ ၸင်ႇဝႃႈ ၸိူဝ်ႉၶိူဝ်းၸဝ်ႈၵဝ်ႇ ပေႃးထူပ်းၽေးမႃးၼႆ တေလႆႈပႅတ်ႈၵၼ်ၼႃႇ တေလႆႈတူၺ်းထိုင်ၵၼ်ၼႃႇ။ ပေႃးဝႃႈတူၺ်းထိုင်ၵၼ်ၼႆၼႆႉ ၽြႃးပဵၼ်ၸဝ်ႈႁေႃးဝႃႈ ပဵၼ်မင်ႇၵလႃႇဝႃႈ။ ပဵၼ်သင်ၵေႃႈ မင်ႇၵလႃႇ။ ၸိူဝ်ႉၶိူဝ်းဢၼ်ဝႃႈ ၵေႃႉၼိုင်ႈထူပ်းၽေးမႃးႁေ သမ်ႉဢမ်ႇတူၺ်းထိုင်ၵၼ်ၼၼ်ႉၼႆႉ ၶိူဝ်းဢၼ်ၼၼ်ႉတႄႉ မၼ်းဢမ်ႇပဵၼ်မင်ႇၵလႃႇလႆႈ ၸွင်ႇတေပဵၼ်လႆႈ။ ႁဝ်းမႃးတူၺ်းလႄႈ ၸိူဝ်ႉၶိူဝ်းပိူၼ်ႈထူပ်းၵိၼ်းမႃးၼႆႉ ပိူၼ်ႈၸွႆႈၵၼ်ၼႃႇ ၸွင်ႇၸွႆႈဢမ်ႇၸွႆႈ။ မိူၼ်ၼင်ႇႁဝ်းတူၺ်း မႂ်ႇသုင်ဝႃႈ ပုၼ်ႈတႃႇႁဵတ်းသင်ၵေႃႈ ပုၼ်ႈတႃႇၶိုၼ်ႈယႂ်ႇမႂ်ႇသုင်။ မိူၼ်ၼင်ႇမိူင်းၶႄႇထူပ်းၽေးၼမ်ႉၼႆႉ လူင်ပွင်ၸိုင်ႈၶဝ်တူၺ်းၸွႆႈပၼ်ၵူၼ်းဝၢၼ်ႈၵူၼ်းမိူင်း တေလႆႈၸွႆႈႁၢင်ႈၸွႆႈႁၢင်ႈ ၶဝ်တေၺႃးလူမ်းလႅင်ႉလူင်ၼႆႉ တေၺႃးၽေးၼႆၵေႃႈ ၸႂ်ႉၵူၼ်းၶၢႆႉ မိူၼ်ၼင်ႇမိူင်းဢမေႇရိၵၢၼ်ႇၶဝ် တေၺႃးၽေးၼမ်ႉ ၽေးလူမ်းလႅင်ႉလူင်ဢေႃႈ တေၶဝ်ႈမႃးတၢင်းမိူင်းၾလေႃးရိတႃးၼႆႉဢေႃႈၼႆ ၶဝ်ၸႂ်ႉၵူၼ်းၶၢႆႉ ၵူၼ်း 2 လၢၼ်ႉပၢႆၼႆႉ ဢဝ်ၵႃးႁႂ်ႈတေႃႉတၢင်ႇႁႂ်ႈၶၢႆႉ ၶဝ်ၸွႆႈၵၼ်ၼၼ်ႉၼႃႇ။ ၸိူဝ်းႁိူၼ်းၼၼ်ႉ လူႉၵႂႃႇၸိူဝ်းၼၼ်ႉၵေႃႈ ၶိုၼ်းမႃးၸွႆႈၵၼ် မူၼ်ႉမႄးပၼ် ၼႆႉမၼ်းပွင်ႇဝႃႈ ထူပ်းၽေးမႃး ဝၼ်းၼၼ်ႉ တေဢမ်ႇလႆႈပႅတ်ႈၵၼ်။ ပေႃးၸိူဝ်ႉၶိူဝ်းဢၼ်သမ်ႉမႃးထူပ်းၽေးမႃး ၵေႃႉၼၼ်ႉထူပ်းၽေးဝႃႈ လီၸႂ်မႃးၼႃႇၼႆ ၶိူဝ်းၼၼ်ႉၼႆႉ တေၸဵဝ်းတူၵ်းတႅမ်ႇမႃး ၸွင်ႇတေၸဵဝ်းတူၵ်းတႅမ်ႇ။ ႁဝ်းတေလႆႈတူၺ်းယၢဝ်းယၢဝ်း ပုၼ်ႈတႃႇၸိူဝ်ႉၶိူဝ်းၼႃႇ တေလႆႈတူၺ်း ၵမ်ႇၽႃႇမၼ်း ဢၼ်သႅၼ်မၼ်း ဢၼ်ႁဵင်မၼ်း ဢၼ်မိုၼ်ႇမၼ်းၼႃႇ မၼ်းပိူၼ်ႈလႆႈတူၺ်းၵႆၵႆၸိူင်ႉၼၼ်ၼေႃႈ။ ၸင်ႇဝႃႈ ၵမ်းၼႆႉ လိင်းသေၼႃးတူဝ်ၼႆႉ ဢေႃႈ ၶဝ်ထူပ်းၽေးယဝ်ႉ ၵဝ်ပႅတ်ႈၶဝ်ၼႆႉ ဢမ်ႇလႆႈၼႆ မၼ်းၵေႃႈၸင်ႇၵႂႃႇလဵပ်ႈတူၺ်းၸွမ်းဝၢၼ်ႈၼၼ်ႉ သမ်ႉမီးၼၢႆးထဝ်ႈၵွင်ႉသႂ် ၽႆးတိုၵ်ႉတေႃးႁုၵ်ႇဝႆႉ။ ဢေႃႈ ၼႆႉပဵၼ်ၼၢႆးထဝ်ႈ ဢမ်ႇၸႂ်ႈၼၢႆးၼုမ်ႇၼႆ။ ပေႃးၼၢႆးထဝ်ႈၼႆ ၸွင်ႇတေလႅတ်း မၼ်းလႅတ်းၼႃႇ။ လိင်းသမ်ႉတေလႅတ်းသေမၼ်း ဢမ်ႇၸႂ်ႈႁႃႉ။ လိင်းတူဝ်ၼႆႉၵေႃႈ သမ်ႉလႅတ်းဝႆႉ ၼၢႆးထဝ်ႈသႂ်ၽႆးဝႆႉ။ လိင်းတူဝ်ၼႆႉ ၵျွၵ်ႉၵျၵ်ႉၶဝ်ႈၵႂႃႇၼႂ်းႁိူၼ်းမၼ်းၼႃႇ။ ၼၢႆးထဝ်ႈၵေႃႈ တူၵ်းၸႂ်ၼႃႇ တူၵ်းၸႂ်ႁွင်ႉ လိင်း ၼႆၵေႃႈ လိင်းတူဝ်ၼၼ်ႉ မၼ်းလႅတ်းလႄႈ မၼ်းၵေႃႈ ဝၵ်ႉဢဝ်ၵၢၼ်ႈၽႆးဢၼ်ၼိုင်ႈၵေႃႈမႃး ဝၵ်ႉဢဝ်ၵၢၼ်ႈၽႆးဢၼ်ၼႆႉ လႅၼ်ႈဢွၵ်ႇၵႂႃႇၼႂ်းဝၢၼ်ႈ ဢဝ်ၽႆးၸုတ်ႇပၼ် ၸုတ်ႇပၼ်ႁိူၼ်းသွင်သၢမ်လင် ႁိမ်းၸဵင်ႇဝၢၼ်ႈၼႆၵေႃႈမႃး ပေႃးၽႆးမႆႈႁိူၼ်းယဝ်ႉၼႆ ၵူၼ်းၼႆႉ ၸွင်ႇတူၵ်းၸႂ် ဢမ်ႇတူၵ်းၸႂ်၊ ၸွင်ႇတိုၼ်ႇ တိုၼ်ႇ။ ၽႆးမႆႈယဝ်ႉ ၸႂ်ၼႆႉၵေႃႈ ၸပ်းပႅတ်ႈတီႈၽႆး ဢွၼ်ၵၼ်ၵႂႃႇၶႄၽႆးပႅတ်ႈမူတ်း ဢမ်ႇပႂ်ႉတီႈတူၼ်ႈမႆႉသေၵေႃႉ။ ၼေႃႇၶမ်းၽြႃးပဵၼ်ၸဝ်ႈဝႃႈ ၼႆႉ သေၼႃးမႃးၸတ်းၵၢၼ်မၼ်းဢဝ် လူင်းၼႆ ဢၢႆႈၸိူဝ်းၼႆႉ ၶဝ်ၼႆႉ ၵျွၵ်းလူင်းပႅတ်ႈမူတ်း ၸင်ႇလႆႈလွတ်ႈမႃးၼႆၼေႃႈ။ ပေႃးထူပ်းၽေးမႃး မၼ်းလူဝ်ႇၵႅမ်ႇ ပေႃးၵႅမ်ႇ ၵုမ်ႇငဝ်တႄႉၵေႃႈ မၼ်းပဵၼ်ၵၼ်ၼႃႇ။ ႁဝ်းလူဝ်ႇငဝ် ႁဝ်းထူပ်းၽေးမႃး ႁဝ်းလူဝ်ႇပႂ်ႉတူၺ်း လွၵ်းလၢႆးလႂ်တေလွတ်ႈၼႆ ႁဝ်းလူဝ်ႇၶတ်းၸႂ်ဢဝ်တူၺ်းၼေႃႈ။ တေႃႇပိူၼ်ႈၺႃးတၢမ်ႇတၢႆၼႆႉ ပိူၼ်ႈဢမ်ႇၶျေႃႉလႄႈ မိူင်းပိူၼ်ႈၼႆႉၼႃႇ။ ၼင်ႇႁိုဝ်မၼ်းတေလွတ်ႈၼၼ်ႉ ပိူၼ်ႈၶတ်းၸႂ်တူၺ်း ၶိုၼ်ႈတူၺ်း ၶိုၼ်ႈတူၺ်း လုမ်းတြႃးထႅင်ႈ ၶိုၼ်ႈတူၺ်းလၢႆတီႈလၢႆတၢင်း လၢႆတီႈၼႆႉ ၶိုၼ်ႈတူၺ်းထႅင်ႈတၢင်းၼိူဝ် မၼ်းပိူၼ်ႈမီးၸိူင်ႉၼႆ ၸင်ႇဝႃႈ ထူပ်းၽေးမႃးၵေႃႈ ယႃႇပေၶီ ၸင်ႇဝႃႈ ၵေႃႉၼိုင်ႈလႄႈၵေႃႉၼိုင်ႈ လူဝ်ႇလႆႈတူၺ်းထိုင်ၵၼ် ၶိူဝ်းၸဝ်ႈၵဝ်ႇၼၼ်ႉၼႆႉ တေဢမ်ႇလႆႈပႅတ်ႈၵၼ်ၼႆႉ မိူၼ်ၸိူင်ႉႁိုဝ် မိူၼ်ၸိူင်ႉၵႃလမ် ၼေႃႈ ၼႂ်းၵႃသတ်းတင်းသဵင်ႈ ၼႂ်းၵႃလမ်ၼႆႉၵေႃႈ လႆႈဝႃႈပဵၼ်ၵႃႁၵ်ႉၸၢတ်ႈမူတ်းမူတ်းဢႃႈ။ ၶဝ်ၼႆႉပဵၼ်သီလဵဝ်ၵၼ်မူတ်း လမ်မိူၼ်ၵၼ်ၵူႈတူဝ် ၸွင်ႇၸႂ်ႈဢမ်ႇၸႂ်ႈ။ ၼေႃႇၶမ်းၽြႃးၸၢတ်ႈၼိုင်ႈ မၼ်းၸဝ်ႈၵေႃႈပဵၼ်ၵႃလမ်မႃး။ ၺႃႇတၵႃႇၼိၼ်ႇၸသင်ႇၵႁေႃးၼႆႉ မၼ်းၸဝ်ႈပဵၼ်ၵႃလမ်မႃး။ မီးဝၼ်းၼိုင်ႈ ပုင်ႇၼႃး သမ်ႉဢၢင်ႈၵႂႃႇၶိုၼ်ႈႁေႃဝႃႈ။ ပုင်ႇၼႃးၼႆႉၵေႃႈ တေပဵၼ်တေဝတၢတ်ႈဝႆႉၵေႃႈ ၵႂႃႇၶိုၼ်ႈႁေႃၼႆႉ ၵႃလမ်တူဝ်သမ်ႉမိၼ်မႃးၼိူဝ်ႁူဝ်ပုင်ႇၼႃးၼႆႉ သမ်ႉၺႃးၵႃလမ်ၶီႈတူၵ်းပႃႉသႂ်ႇႁူဝ်မၼ်းဝႃႈ။ ၽၢႆႇသိုဝ်ႈမၼ်းတိုၵ်ႉထႃႁူဝ်လွမ်ႉမႂ်ႇမႂ်ႇမႃးၼေႃႈ။ ၵေႃႈမႄႈ သမ်ႉမႃးၶီႈတူၵ်းပႃႉသႂ်ႇၵေႃႈႁူဝ်မၼ်း မၼ်းၸလမ်တေႃႇၵႃလမ် ၵႃလမ်ယွၵ်ႇလီၸႂ် မီးႁေတူဝ်ၶႅမ်ႉႁေပိူၼ်ႈၼေႃႈ ဝႃႈၸိူင်ႉၼႆ။ သေဝၼ်းဝၼ်းမႃးၵေႃႈ ၸင်ႇပေႃးမီးလွင်ႈလၢႆးမႃး မႃးႁႃတီႈလႂ်ၶႃႈ ဝႃႈၸိူင်ႉၼႆဝႃႈ။ ၵၢၼ်လႄႈမၼ်းဝႃႈ ၶဝ်ၵူဝ် ၵူဝ်ႁေႁေသေသေၼႆႉ ၶဝ်ဢမ်ႇမီးမၼ်းဝႃႈ ဢမ်ႇမီးမၼ်းၸိူင်ႉၵႆႇၼၼ်ႉၼႃႇ ၶဝ်ဢမ်ႇမီးမၼ်းၼႃႇ။ ပုင်ႇၼႃးၼႆႉ မၼ်းၶႂ်ႈႁႂ်ႈၵႃတၢႆၵၼ်ၼႃႇ မၼ်းၵေႃႈဝႃႈ ႁႃမၼ်းၵႃမႃးၶႃႈလႄႈၼႆ။ ၶုၼ်ႁေႃၶမ်းဝႃႈ တုၵ်ႉဢမိင်ႉ ႁႃမၼ်းၵႃ ၵူၼ်းမိူင်းတေလႆႈၺွပ်းၵႃၼႆ။ ၵူၼ်းၼႆႉ ဢွၼ်ၵၼ်ပိုတ်းၵႃ ၺွပ်းၵႃ တၢႆ သမ်ႉပေႃးလမ်ၽိုတ်ႉၽိုတ်ႉ ၶဝ်ဝႆႉပဵၼ်ၵေႃပဵၼ်ၵွင် မႃးထႅၵ်ႇတူၺ်းၼိူဝ်ႉမၼ်း ဢမ်ႇမီး မၼ်းၵႃၼႆႉ ၸွင်ႇမီး။ ၵၢၼ်လႄႈမၼ်းၼႆႉ ပေႃးဝႃႈ ၶဝ်ထူပ်းၽေးတူဝ်ၼိုင်ႈဢေႃႈၼႆ ၸွင်ႇၶဝ်မႃးတီႈၼႆႈၵေႃႈလႃႇ မႃးတီႈၼႆႈၵေႃႈ ႁွင်ႉဢၵ်းဢၵ်းဢၵ်း ႁႂ်ႈမႃးတီႈၼႆႈ မီးၵၢၼ်သင်ၵေႃႈ ၶဝ်တိုၼ်းမႃးတူင်ႉတေႃႇၵၼ်ၼႃႇ ၵႃၼႆႉ။ ဢၼ်ႁဝ်းၵူၼ်းႁဝ်းလီယိူင်ႈၵေႃႈ ၸိူင်ႉၵႃၼႆႉၵေႃႈ လီယိူင်ႈမဵဝ်းၼိုင်ႈ ၼေႃႈ။ ၸမ်ၸႂ်ၵေႃႈ ၶဝ်ၸမ်ၸႂ်ၵၼ်ၼႃႇ။ တူဝ်ၼိုင်ႈထူပ်းၽေးႁေ ႁွင်ႉဢၵ်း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 ၼႆ ၸိူဝ်းဢၼ်မိၼ်မႃးၸိူဝ်းၼၼ်ႉ ၶဝ်လူဝ်ႇၵႂႃႇလႄႈၵေႃႈ ဝႆႉၵမ်း ၶဝ်မႃးႁွင်ႉၸွႆႈ ႁွင်ႉၸွႆႈ ႁွင်ႉၸွႆႈ တၢၼ်ႇတၢၼ်ႇမႃးၼႆ ၶဝ်ၸင်ႇၵွႆႈၵႂႃႇ။ မၼ်းထုၵ်ႇလီၵႂႃႇၵေႃႈ ၶဝ်ဢမ်ႇၵႂႃႇ ၶဝ်မႃးပႂ်ႉ လူဝ်ႇလႆႈဢဝ်ႁၢင်ႈၼႆ လူဝ်ႇလႆႈဢဝ်ႁႅင်းၵၼ်ဝႃႈ။ ၵၢၼ်ၼၼ်ႉၼႆႉ ၶဝ်တိုၼ်းမီးထုင်းၸၢမ်ႇၼၼ်ႉ လူဝ်ႇလႆႈဢဝ်ၼမ်ႉၸႂ်ၵၼ်ၼႆ ၸင်ႇဝႃႈ ၵူၼ်းႁဝ်းဢၼ်ဝႃႈၼၼ်ႉ ႁဝ်းၵေႃႈလူဝ်ႇလႆႈယိူင်ႈၵၼ် လူဝ်ႇလႆႈဢဝ်ၼမ်ႉၸႂ်ၵၼ်။ ပိူၼ်ႈႁွင်ႉ လွင်ႈၸိူင်ႉၼႆၸိူင်ႉၼႆမီးၼႆ လွင်ႈပုၼ်ႈတႃႇၸိူဝ်ႉၶိူဝ်းႁဝ်း ပဵၼ်ၸိူင်ႉၼႆၸိူင်ႉၼႆ မီးၸိူင်ႉၼႆ ၵႃႈတေလႆႈၵႂႃႇ ပႃးႁဝ်းၵေႃႈပဵၼ်ယူႇၼႆ ၵႃႈလမ်ၼႆႉ ဢမ်ႇဝႃႈ ဢေႃႈ လွင်ႈၼႆႉပဵၼ်လွင်ႈႁဝ်းယူႇၼႆ ၶဝ်တိုၼ်းႁွင်ႉႁွင်ႉၼႆမႃး လူဝ်ႇၵႂႃႇတၢင်းလႂ်ၼႆၵေႃႈ ၶဝ်ဝႆႉၵမ်းၼိုင်ႈ ၶဝ်မႃးႁွင်ႉ မိူဝ်ႈလႂ်ယဝ်ႉၼႆ ၶဝ်ၸင်ႇပႆၽၢတ်ႇၵၼ်ၼႃႇ။ မၼ်းၸမ်ၸႂ်ၵၼ် ၸင်ႇဝႃႈ ၵူၼ်းႁဝ်းၼႆႉ ယူႇၵႆၵႆ ႁႂ်ႈၸမ်ၸႂ်ၵၼ်ၼႆႉ ဢမ်ႇလႆႈ။ တူဝ်ၵေႃႈ လူဝ်ႇလႆႈၽွမ်ႉၵၼ် ဝႃႈ ၽြႃးပဵၼ်ၸဝ်ႈဝႃႈၼႆၵေႃႈ ၵႃႇယသမၵ်ႉၵီႇ စိတ်ႉတသမၵ်ႉၵီႇ ဝႃႈၼႆ။ ၸႂ်ၵေႃႈ တေလႆႈၽွမ်ႉၵၼ် တူဝ်ၵေႃႈ တေလႆႈမႃးၸမ်ၵၼ်ၼႆ မၼ်းၸင်ႇတေမႃးၶဝ်ႈၼႂ်းဝွင်ႇမၼ်းၼႃႇ။ ၸင်ႇဝႃႈ ၵႃႈလမ်ၼႆလႄႈ ႁဵတ်းၼႆ ၵႃၵေႃႈမႃးႁွင်ႉႁွင်ႉၼႆ ပိူၼ်ႈၵေႃႈႁႅမ်တၢႆတိၵ်းတိၵ်း ၵႃၵေႃႈမႃးႁွင်ႉတိၵ်းတိၵ်း။ ၼေႃႇၶမ်းၽြႃးပဵၼ်ၸဝ်ႈ ၸင်ႇဝႃႈ ဢေႃႈ ပေႃးပဵၼ်ၼႆ ၶိူဝ်းၵႃႁဝ်းၼႆႉ တေတၢႆမူတ်းယဝ်ႉ။ ၼင်ႇႁိုဝ် ၶိူဝ်းၵႃႁဝ်း တေဢမ်ႇလႆႈတၢႆၼၼ်ႉ ၵဝ်တေလႆႈႁဵတ်းႁိုဝ်ၼေႃႈ ၼႆ ၺႃႇတၵၼိသသင်ႇၵႁေႃးၼႆႉ ၵဝ်တေလႆႈၸွႆႈထႅမ် ထတ်းၸႂ်ၼေႃႇၶမ်းၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ပုၼ်ႈတႃႇၸိူဝ်ႉၶိူဝ်းမၼ်းၸဝ်ႈ မၼ်းၸဝ်ႈပဵၼ်ၽဝမႃၵေႃႈယဝ်ႉ ပဵၼ်ၽဝၵႃၵေႃႈယဝ်ႉ ပဵၼ်ၽဝၶုၼ်ႁေႃၶမ်းၵေႃႈယဝ်ႉ ပဵၼ်ၵူၼ်းၶိူဝ်းလႂ်ၵေႃႈယဝ်ႉ ပုၼ်ႈတႃႇၸိူဝ်ႉၶိူဝ်းမၼ်း မၼ်းၸဝ်ႈတိုၼ်းဝႃႈ ၵဝ်ၼႆႉပဵၼ် တႃႇၸွႆႈၸိူဝ်ႉၶိူဝ်းၵဝ်ၼႆႉ ၵဝ်ပဵၼ်မၢႆၼိုင်ႈၼႆ မၼ်းၸဝ်ႈဝႃႈၸိူင်ႉၼႆၼႆႉ။ ဢႁမ်ႇ ပထမမ်ႇ ဝႃႈ မၼ်းၸဝ်ႈဝႃႈႁိုဝ်ၵေႃႈ ၵဝ်ၼႆႉ တႃႇတေၸွႆႈပုၼ်ႈတႃႇၸိူဝ်ႉၶိူဝ်းၼႆႉ ပဵၼ်မၢႆၼိုင်ႈၼႆ မၼ်းၸဝ်ႈတိုၼ်းသႂ်ႇၸႂ်ၸိူင်ႉၼႆ။ ဢေႃႈ မၼ်းသဵင်ႁႃၵဝ်ၸိူင်ႉ ၶဝ်ၶႂ်ႈတၢႆ ၶဝ်ၶႂ်ႈငိူဝ်ႈႁင်းဝႆႉၶဝ်ၼႆ မၼ်းၸဝ်ႈဢမ်ႇဝႃႈ။ တပႄးမၼ်းဢမ်ႇႁူႉၼႆၵေႃႈ ဢေႃႈ သူဢမ်ႇႁူႉၸိူင်ႉၼႆ မဵဝ်းၼႆႉဢမ်ႇလီႁဵတ်း မၼ်းၸဝ်ႈလၢတ်ႈၼႄႁႄ။ ႁဝ်းမႃးႁွင်ႉၸိူင်ႉၼႆ မၼ်းပဵၼ်ၼႆ မၼ်းပဵၼ်ၵွပ်ႈပိူဝ်ႈသင်ၼႆ ၸွပ်ႇတူၺ်းၶၢဝ်ႇမၼ်း။ ဢေႃႈ ၵွပ်ႈပိူဝ်ႈၶုၼ်ႁေႃၶမ်းပဵၼ်ယေႃးၵႃႇဝႃႈ မၼ်းမိၼ်ၵႂႃႇတီႈႁေႃ မိၼ်ၵႂႃႇတီႈႁေႃ ၵႂႃႇၸပ်းတီႈႁေႃ ၵႂႃႇၸူးၶုၼ်ႁေႃၶမ်း ၵႂႃႇလၢတ်ႈၶုၼ်ႁေႃၶမ်း ၵႂႃႇတွႆႇၵွင်ႈ ၵႂႃႇလၢတ်ႈၶုၼ်ႁေႃၶမ်း ႁဵတ်းသင်ၵႃႈ မႂ်းမႃးလၢတ်ႈသင်ၼႆ ဢၼ်ၶုၼ်ႁေႃၶမ်းဝႃႈ ၶႂ်ႈလႆႈလီၵႃႈ မၼ်းမဵဝ်းၵႃႈႁဝ်းၼႆႉ မၼ်းဢမ်ႇမီးလီ ၼႆႉမၼ်းပဵၼ်ပုင်ႇၼႃး ဢမ်ႇမီးၺၢၼ်ႇၼႆ မၼ်းၸႂ်လမ်တေႃႇၵႃႈ ၶီႈသႂ်ႇႁူဝ်မၼ်းတူဝ် မၼ်းၶႂ်ႈႁႂ်ႈၵႃႈႁဝ်းမူၺ်ႉ မၼ်းၸင်ႇႁႅမ်ၵႃႈတၢႆၼႆ ၵႃႈၼႂ်းမိူင်းၸဝ်ႈႁဝ်းဢၼ်ဝႃႈၼႆႉ မၼ်းပဵၼ်ၽွၼ်းလီ ပုၼ်ႈတႃႇၵူၼ်းမိူင်းဢူႈလူးၼႆ ဝႃႈၸိူင်ႉၼႆ။ ၸဝ်ႈႁဝ်းယႃႇပေႁဵတ်းၶႃႈ ဢၼ်ဝႃႈ ယေႃးၵႃႇၸဝ်ႈၼႆႉ မၼ်းပဵၼ်ၵွပ်ႈၸိူင်ႉၼၼ်ၸိူင်ႉၼႆၼႆ ၼေႃႇၶမ်းၽြႃးပဵၼ်ၸဝ်ႈၵေႃႈ မႃးလၢတ်ႈပၼ်ယေႃးၵႃႇမၼ်း ႁဵတ်းၼႆႁဵတ်းၼႆ မၼ်းတေႁၢႆၼႆ ၶုၼ်ႁေႃၶမ်းၵေႃႈ ၸၢမ်းလႆႈၵေႃႈႁၢႆတႄႉ ဢူဝ်း ၵႃႈၼႆႉ ဢမ်ႇလႆႈဢဝ်တၢႆယဝ်ႉၼႆ ၸင်ႇဝႃႈ ၼေႃႇၶမ်းၽြႃးပဵၼ်ၸဝ်ႈၼႆႉ ၸွင်ႇတူၺ်းထိုင်ၸိူဝ်ႉၶိူဝ်းမၼ်းၸဝ်ႈ ၵူႈၸၢတ်ႈၸၢတ်ႈ တူၺ်း ၸင်ႇဝႃႈ မိူဝ်ႈၵႆႈဢၼ်ၸဝ်ႈဝႃႈ ၵႃႈလမ်မၼ်းဝႃႈၵေႃႈ မၼ်းႁဵတ်းပၼ်ပုၼ်ႈၽွၼ်းၵူၼ်းၼႆႉ တၵႃႇၶဝ်သမ်ႉတေဝႃႈ ႁဵတ်းပၼ်ပုၼ်ႈၽွၼ်းသင်ၼႆ ဢၼ်လီဢမ်ႇလၵ်း ဢၼ်ၼဝ်ႈဢၼ်တူႇၼႆႉ မၼ်းသၵ်းၵိၼ်ပၼ်မူတ်းမူတ်း မၼ်းတူႇဢမ်ႇၼဝ်ႈလူး ဝႃႈၼၼ်ၼႃႇ။ မီးဝႆႉၼူတၢႆၼႂ်းမၢၼ်ႈႁဝ်းတူင်ႇ ၼႂ်းပွၵ်ႉႁဝ်းတူင်ႇၼႆႉ ၵူၼ်းႁဝ်းဢမ်ႇမီးတၢင်းႁူႉ ဢမ်ႇၶႂ်ႈဢဝ်ပႅတ်ႈလူး ၸွင်ႇၶႂ်ႈဢဝ်ပႅတ်ႈ။ ပေႃးၵႃႈလမ်မႃးႁၼ် မၼ်းမႃးသဵဝ်ႈ မၼ်းဢဝ်ၵႂႃႇႁင်းၵူၺ်းမၼ်းၼၼ်ႉၼႃႇ မၼ်းၼႆႉတၼ်းၶျိၼ်းယေးပၼ်ႁဝ်းလူး ၸွင်ႇၸႂ်ႈဢမ်ႇၸႂ်ႈ။ မီးပီၼိုင်ႈ မိူင်းၶႄႇ မိူဝ်ႈၶွမ်ႇမိဝ်ႇၼိတ်ႉၶဝ် တိုၵ်ႉတေၸႃႉၶိုၼ်ႈမႃး ၶဝ်ဢမ်ႇပႆႇႁူႉ သၽႃႇဝပေႇတၼႆႉ ၶဝ်ဢမ်ႇပႆႇႁူႉလီ။ ၶွမ်ႇမိဝ်ႇၼိတ်ႉၼႆႉ ၶဝ်ဝႃႈ ၼူၵ်ႉၸိူဝ်းၼႆႉ ၼႂ်းမိူင်းႁဝ်းၼႆႉ သုၵ်ႉသၵ်ႉ မႃးမီးယူႇ ၸွမ်းႁႆႈၸွမ်းထိူၼ်ႇ ၸွမ်းႁႆႈႁဝ်း ၸွမ်းသူၼ်ႁဝ်းၸိူဝ်းၼႆႉ ႁႅမ်တၢႆပႅတ်ႈလႃႈ ဢွႆႇတၢႆပႅတ်ႈလႃႈၼႆ ၶဝ်ဢွႆႇတၢႆပႅတ်ႈပီၼိုင်ႈလူး ၸွင်ႇၸႂ်ႈဢမ်ႇၸႂ်ႈ။ ၶဝ်ဢွႆႇတၢႆပႅတ်ႈလႃႈ။ ဢမေႇရိၵၢၼ်ႇၼူၼ်း ထတ်းသၢင်မႃးၵမ်းသိုဝ်ႈ ၶႄႇသူႁဵတ်းၼႆႉၽိတ်းဢႃႈ ၶႄႇဝႃႈဢမ်ႇၽိတ်း ၶဝ်ယႃႉၵဝ်းတူၼ်ၶဝ်ႈႁဝ်းသင်ႁဝ်းဢႃႈ။ ဢမေႇရိၵၢၼ်ႇဝႃႈ မၼ်းၸႂ်ႈၼူၵ်ႉၵူႈတူဝ်တူဝ်မႃးယႃႉ ဢမ်ႇၸႂ်ႈၼႆဝႃႈ။ သူၽိတ်းဢႃႈၼႆ ဢမ်ႇၽိတ်း။ ၽိတ်းၵေႃႈ သူပႂ်ႉတူၺ်းပီၼႃႈလႄႈၼႃႇ၊ ပီၼႃႈၽႃႉမႂ်ႇမႃး ၶႄႇၶဝ်ၽုၵ်ႇသွမ်ႈ ၵႃႈပဵၼ်မႅင်း တၵႃႈမႅင်းၼႆႉ မႃးၵိၼ်ပႅတ်ႈၶဝ်ႈ ၶဝ်ႈၵုင်ႇ ၶဝ်ႈတူၼ်ႈၽၵ်းတူၼ်ႈယႂ်ႇ ၶဝ်ၵိၼ်ပႅတ်ႈမူတ်း ဢမ်ႇမီးၼူၵ်ႉမႃးသၵ်းၵိၼ်ၼႃႇ။ သူၽိတ်းဢႃႈ ဢမ်ႇၽိတ်းဢႃႈ ၵမ်းၼႆႉၼႆႉ ၶႄႇၵေႃႈ တူၺ်းပူႇၶျီႇလူး ဝႃႈၸိူင်ႉၼႆၵေႃႈ ၸင်ႇဝႃႈလႆႈလႃႈ။ ၸင်ႇဝႃႈ သတ်းၵေႃႈ မၼ်းၵေႃႈ မေႃႁဵတ်းပၼ်ပုၼ်ႈၽွၼ်းၵူၼ်းၼႃႇ ၸင်ႇဝႃႈ ၵူၼ်းႁဝ်းၼႆႉတႄႉ ႁဝ်းဢမ်ႇႁူႉ၊ ဢၼ်ပဵၼ်ပိူၼ်ႈမေႃတူၺ်းၵႆတႄႉ ပိူၼ်ႈမီးပိင်ႇၺႃႇၼၼ်ႉ ပိူၼ်ႈမေႃႁူႉၼေႃႈ။ ၵွပ်ႈဝႃႈၸိူင်ႉၼႆ ၼေႃႇၶမ်းၽြႃးပဵၼ်ၸဝ်ႈၼႆႉ မၼ်းမေႃတူၺ်းထိုင်တၢတ်ႈ ပုၼ်ႈတႃႇပီႈၼွင်ႉၸိူဝ်ႉၶိူဝ်းမၼ်းၼႆႉ ၺႃႇတၵႃႇၼိၸ်ႉၸသင်ႇၵႁေႃးၼႆႉ ပဵၼ်လႆႈတၢၼ်ႇႁိုဝ်ၵေႃႈ ၵုမ်းၵႅမ်ထႅမ်ၸွႆႈၼႆႉ တေႃႇမႃးပဵၼ် ၸၢတ်ႈၵမ်းလိုၼ်းသုတ်း သမ်ႉပေႃးမႃးပဵၼ်ၽြႃးပဵၼ်ၸဝ်ႈယဝ်ႉ ၵိလေႇသႃႇဢႃႇသဝ သမ်ႉပေႃးမူတ်းယဝ်ႉ။ မၼ်းသႅင်ႇသင်ယဝ်ႉယဝ်ႉ တၢင်းၵၢၼ်လေႃးၵီႇၼႆႉၼႆႉ ဢမ်ႇဝႃႈ။ မီးပွၵ်ႈၼိုင်ႈ ၸဝ်ႈၼႃး မိူင်းၵပီႇလ ႁႄႈ မိူင်းၵေႃးလိယ ၽိတ်းၵၼ်။ ၸဝ်ႈၼႃးၵူၼ်းမိူင်းၵၼ် ၽိတ်းၵၼ် ႁိမ်ၼမ်ႉၵၼ် ႁိမ်ၼမ်ႉၼႃးၵၼ်။ ပေႃးၵဝ်လႆႈသၢင်ႈၼမ်ႉၼႃး ထႅင်ႈပွၵ်ႈၼိုင်ႈၼႆတႄႉ ၼႃးၵဝ်ၼႆႉ တဵမ်ထူၼ်ႈဢေႃႈ။ ၽၢႆႇပုၼ်ႉၵေႃႈ သမ်ႉလူဝ်ႇ ၼမ်ႉႁဝ်းၵေႃႈ ပေႃးလႆႈသၢင်ႈထႅင်ႈပွၵ်ႈၵေႃႈလႆႈဢေႃႈ။ ၶဝ်သမ်ႉၸႂ်ႉၼမ်ႉၵႄႈလဵဝ် ႁွင်ႉလဵဝ်ၵၼ်ဢႃႈ။ ပေႃးၽၢႆႇၼႆႉမႃးတဵင်ၽၢႆ ၽၢႆႇၼႆႉၵေႃႈယႃႉ၊ ၽၢႆႇၼႆႉမႃးတဵင်ၽၢႆ ၽၢႆႇၼႆႉၵေႃႈယႃႉ၊ ႁဝ်းၵေႃႈလူဝ်ႇ ႁဝ်းၵေႃႈလူဝ်ႇ၊ တေဢဝ်ၸဝ်ႈၼႃးၼိုင်ႈၵၼ် ၽိတ်းၵၼ်ၼႆ လႃႇၵၼ်။ ပေႃးလႃႇၵၼ်ယဝ်ႉၼႆ ၸဝ်ႈၼႃးဝၢၼ်ႈၼၼ်ႉဝၢၼ်ႈၼၼ်ႉ မႃးလႃႇၵၼ်၊ လႃႇၵၼ်ၼႆ သမ်ႉသႂ်ႇၵႂၢမ်းယႂ်ႇသႂ်ႇသူတ်ႇတေႃႇၵၼ်။ ၸိူဝ်းဢၼ်မႃးလႃႇမိူင်းၵေႃးလိယ မႃးလႃႇမိူင်းၵပီႇလဝတ်ႉၵေႃႈ ၸိူဝ်းသူၼႆႉ ၼႃႇ သူပဵၼ်ၶိူဝ်းသႃႇၵီႇၼႆဢႃႈၼႆ။ ၼႆႉ ႁဝ်းပဵၼ်ၶိူဝ်းသႃႇၵီႇ။ သႃႇၵီႇဝႃႈၼၼ်ႉ မိူၼ်သတ်းဢႃႈ ဝႃႈၸိူင်ႉၼႆ။ သူမႃးလႃႇၶုၼ်ႁဝ်း ၶုၼ်ႁဝ်းႁဵတ်းႁိုဝ်မိူၼ်သတ်း၊ ၶဝ်ၶႂ်ႈၶိုၼ်းပိုၼ်းၶဝ်ၼႃႇ။ ၶိူဝ်းသႃႇၵီႇၼႆႉ ၶဝ်ႁၵ်ႉၶိူဝ်းၶဝ်ၼႃႇ၊ ၶဝ်ဢမ်ႇပၼ်ၶိူဝ်းၶဝ်ၵႂႃႇလေႃးပိူၼ်ႈ၊ ၶိူဝ်းၶဝ်ၵႂႃႇဢဝ်ပိူၼ်ႈၵေႃႈ ၶဝ်ဢမ်ႇၽွမ်ႉ။ ၶဝ်လူဝ်ႇၶိုၼ်းဢဝ်ၵၼ်ၼႆ ႁႂ်ႈပဵၼ်ၶိူဝ်းသႃႇၵီႇၸႅတ်ႈၸႅတ်ႈၼႆ ၶိူဝ်းၶဝ်ၵေႃႈ တိုၼ်းႁၢင်ႈလီ။ ၶိူဝ်းၼေႃႇၶမ်းၽြႃးပဵၼ်ၶဝ်ၸဝ်ႈၼႆႉၼေႃႈ၊ ၶဝ်တိုၼ်းဢဝ်ၵၼ်ၸဵမ်မိူဝ်ႈ ၶုၼ်ႁေႃၶမ်း ဢေႃးၵမူၵ်ႉၶ လုပ်ႈလုၵ်ႈၸၢႆးမၼ်းႁႃႈ လုၵ်ႈၸၢႆးမၼ်းသီႇၸၢႆး လုၵ်ႈယိင်းမၼ်းႁႃႈယိင်းၼႆႉ ၵႂႃႇပၢႆႈပႅတ်ႈမႄႈၼွႆႉၶဝ် ၵူဝ်ၵူတ်ႉတေႃႇၶဝ်ၼၼ်ႉ ၶဝ်ၵေႃႈတေမၢၼ်ႈမိူင်းၵပီႇလၼႆႉ ၶဝ်မႃးတေတီႈယသေႇယူႇၼၼ်ႉ ၶဝ်ပီႈၼွင်ႉၼႆႉ သမ်ႉပဵၼ်မၢဝ်ႇပဵၼ်သၢဝ်ၵူႈၵေႃႉယဝ်ႉ။ ပေႃးႁဝ်းဢမ်ႇတေၼႃႈႁိူၼ်းၼႆႉ ၶိူဝ်းႁဝ်းတေႁၢႆယဝ်ႉ တေလႆႈႁဵတ်း တေၵႂႃႇဢဝ်ပိူၼ်ႈၵေႃႈ ႁဝ်းဢမ်ႇၶႂ်ႈဢဝ်ၼႆ။ ၵွပ်ႈပိူဝ်ႈၸိူင်ႉၼၼ် ၼင်ႇႁိုဝ်ၶိူဝ်းႁဝ်းတေဢမ်ႇႁၢႆၼၼ်ႉၼႆ ပီႈၼၢင်းလူင်ႁဝ်းၼႆႉ ႁဝ်းဝႆႉပဵၼ်မႄႈႁဝ်းႁေ ၸိူဝ်းႁဝ်းပီႈၼွင်ႉ သီႇယိင်းသီႇၸၢႆးၼႆႉ ႁဝ်းၶိုၼ်းဢဝ်ၵၼ်ၼႆ ၶဝ်ၶိုၼ်းဢဝ်ၵၼ်ၼႆ ၶိူဝ်းသႃႇၵီႇၼႆႉ တေၵၼ်ၼၼ်ႉ ႁႂ်ႈပဵၼ်မႃး သၵ်ႉၵျႃႇမု သၵ်ႉၵျႃႇသႃႇၵီႇ ဝႃႈၼၼ် တေၵႂႃႇပုၼ်ႉ ႁႂ်ႈၽႄႈမႃး ၶဝ်ပီႈၼွင်ႉၼႆႉၵၼ် ဢဝ်ၵၼ်ၼႆ မိူင်းၵေႃးလိယႃႉၸူးလႃႇ သူၼႆႉ မိူၼ်တင်းသတ်းဢေႃႈ ပီႈၼွင်ႉၼႆႉၵၼ်ၵေႃႈ ဢဝ်ၵၼ်ၼႆ ဝႃႈၸိူင်ႉၼႆ။ ၶဝ်ၼႆႉၸဵပ်းၸႂ် မိူင်းသူသမ်ႉလႃႇ မိူင်းသူသမ်ႉပဵၼ်ၶုၼ်ႁေႃၶမ်းတုတ်ႈ ၶိူဝ်းတုတ်ႈ သမ်ႉဝႃႈၸိူင်ႉၼႆ ဝႃႈမႄႈ ႁဵတ်းႁိုဝ်သမ်ႉဝႃႈပဵၼ်ၶိူဝ်းတုတ်ႈၼႆ ပီႈၼၢင်းလူင်ၶဝ်ၼႆႉ ၽိူဝ်ႇယူႇႁိုင်မႃး မၼ်းပဵၼ်သၢဝ်လူင်ဢေႃႈ မၼ်းသမ်ႉပဵၼ်ႁိူၼ်းပဵၼ်တုတ်ႈပႅတ်ႈဝႃႈ။ ၶဝ်ၵေႃႈဢမ်ႇၸၢင်ႈႁဵတ်းႁိုဝ် ၶဝ်ၸူးၵျေႃႇမၼ်းၵႂႃႇ ၼႂ်းထိူၼ်ႇၵႆၵႆ ၶဝ်ၵေႃႈႁဵတ်း ႁူးလုၵ်းလိၼ် ပိုင်ႈလိၼ် ၶဝ်ၵေႃႈၶုတ်းလီလီငၢမ်းငၢမ်း တၢင်းၵိၼ်တၢင်းယႅမ်ႉ ၶဝ်သႂ်ႇဝႆႉၼၼ်ႉၼႃႇ ၼူၼ်ႉမူတ်း တႆႈၾႆးပၼ်မၼ်းၼႆႉ သႂ်ႇဝႆႉၵေႃႈ မၼ်းၵေႃႈဢမ်ႇမီး မၼ်းဢမ်ႇႁူႉတၢင်းဢွၵ်ႇမၼ်း ၶဝ်ၵျေႃႇမၼ်းၵႂႃႇလဵၼ်ႈၼၼ်ႉၼႃႇၼႆႉ ၶဝ်ၶိုၼ်းလွမ်လႅမ်ဢွၵ်ႇမႃး ၶဝ်ပိၵ်ႉႁူးလိၼ်ပႅတ်ႈဢႃႈ။ မၼ်းၼၢင်းၼႆႉ မီးယူႇၼႂ်းလိၼ်ၼႆႉ ၵူဝ်မၼ်းၽႄႈၸပ်းပိူၼ်ႈ ၶဝ်ဢဝ်မၼ်းၼၢင်း ၵႂႃႇသိူင်ႇပႅတ်ႈၼႂ်းလိၼ်ၼႆႉ မၼ်းၵေႃႈယူႇႁႂ်ႈၵိၼ် တၢင်းၵိၼ်မၼ်းမီးယူႇၼၼ်ႉၼႃႇ လၢႆပီလၢႆပီၵေႃႈ ႁဵတ်းၼၼ် ၶဝ်ၵေႃႈဢမ်ႇၵႂႃႇတူၺ်းမၼ်း။ မီးဝၼ်းၼိုင်ႈ ၽူၼ်သမ်ႉမႃး ဢၢႆၵူၼ်းၼၼ်ႉ သမ်ႉလုၵ်ႉၼႂ်းလိၼ်ၼႆႉ ဢွၵ်ႇမႃး သိူဝ်သမ်ႉၸူးမႃးယၢႆႈ ယၢႆႈ ႁူးလိၼ်မႃးၶုတ်းဢႃႈ မႃးၶုတ်းႁႂ်ႈမၼ်းၼၢင်းၵေႃႈ ၵူဝ် ႁွင်ႉႁွင်ႉဢိဝ်ဢိဝ်။ ၵမ်းၼႆႉ ၶုၼ်မိူင်းထႅင်ႈမိူင်းၼိုင်ႈၵေႃႈ သမ်ႉပၢႆႈၵႂႃႇ မၼ်းၵေႃႈသမ်ႉပဵၼ်ႁိူၼ်းပဵၼ်တုတ်ႈ မၼ်းၵေႃႈယူႇတီႈတူၼ်ႈမႆႉဢၼ်ၼိုင်ႈ ၵေႃႈယူႇၼႂ်းတူၼ်ႈမႆႉ လူင်းဢဝ်ႁဵတ်းႁိူၼ်းမၼ်း ယူႇၼႂ်းၵူင်မႆႉ။ မၼ်းၵေႃႈသမ်ႉႁႃၵိၼ်မၢၵ်ႇမႆႉမၢၵ်ႇတွၵ်ႇ ႁႃၵိၼ်ႁၢၵ်ႈမႆႉႁၢၵ်ႈတွၵ်ႇ ႁိူၼ်းတုတ်ႈသမ်ႉၶိုၼ်းၶႅၼ်းပႅတ်ႈ။ မၼ်းၵေႃႈထွမ်ႇတူၺ်း ဝႃႈမၼ်းၵႂႃႇလႄႇၽႅဝ်ဢွင်ႈ ၶဝ်မႃးဝႆႉပိုင်ႈလိၼ်တီႈၼၢင်းၼၼ်ႉ သမ်ႉငိၼ်းသဵင်ၵူၼ်း သဵင်ဢၼ်ၼႆႉ မၼ်းၵေႃႈၵႂႃႇလွမ် တေႁၼ်ႁွႆးသိူဝ်ၶူတ်ႉဝႆႉ။ မၼ်းၵေႃႈၸူးၵႂႃႇၶူတ်ႉၼႆ ၵူၼ်းၼၼ်ႉသမ်ႉႁွင်ႉဢိဝ်ႁႅင်းႁႅင်းဢႃႈ။ မၼ်းဝႃႈ ပဵၼ်ၵူၼ်းဢႃႈ ယင်းမီးၼႂ်းလိၼ်ၼႆႉ ၶိုၼ်းပဵၼ်ၼၢင်းၽီလိၼ်ယူႇၼႆၼေႃႈ။ မၼ်းၵေႃႈၶူတ်ႉတူၺ်းလီလီၵေႃႈမႃး ႁွင်ႉၼၢင်းၼၼ်ႉဢွၵ်ႇမႃး ၼၢင်းၼၼ်ႉဢမ်ႇဢွၵ်ႇၼႆ။ မႂ်းပဵၼ်ၽႂ်ၼႆ။ ၶႃႈပဵၼ်ၼၢင်းၶိူဝ်းသႃႇၵီႇၼႆဝႃႈ။ ၵဝ်ၵေႃႈပဵၼ်ၶိူဝ်းၶုၼ်ၼႃႇၼႆ။ ဢမ်ႇယုမ်ႇလႆႈ လၢတ်ႈတူၺ်းၵႂၢမ်းပရိယႄႇၶုၼ်သူလူးၼႆ။ ၵေႃႈလၢတ်ႈတူၺ်းၵႂၢမ်းပရိယႄႇၶဝ် ၶဝ်ပွင်ႇၵၼ်ၶုၼ်ၼိုင်ႈၵၼ် ၸင်ႇႁွင်ႉမၼ်းၼၢင်းဢွၵ်ႇမႃး။ မၼ်းၼၢင်းဝႃႈ ႁဝ်းဢမ်ႇႁတ်းဢွၵ်ႇ ႁဝ်းပဵၼ်ႁိူၼ်းပဵၼ်တုတ်ႈၼႆ ပဵၼ်သင်။ ႁဝ်းၵေႃႈပဵၼ်တုတ်ႈမႃးၵဝ်ႇ သူႁွင်ႉမႃးယူႇၸွမ်းမၼ်းၼႃႇ၊ သူမႃးယႃပၼ်တုတ်ႈမၼ်း ႁိူၼ်းမၼ်း ၸွမ်းၼင်ႇမၼ်းယၢမ်ႈၵိၼ်မႃး ဢီႈယၢင်ႇလီယႃ ၶႃၶႅၼ်းၼင်ႇ ၶႃၶိုၼ်းဢဝ်ၵၼ်ၼႆႉ ဢဝ်ၶိုၼ်းတႄႇဝၢၼ်ႈမိူင်းၵေႃးလီးယႃးၼႆႉမႃး ၸင်ႇဝႃႈ ၶုၼ်ႁေႃၶမ်းသူၶႅၼ်းပဵၼ်ၶိူဝ်းတုတ်ႈၼႆႉ ၶဝ်ဝႃႈတီႈၵၼ်ၵႃႈပိူၼ်ႈၵၼ်ၼႃႇ။ ၵမ်းၼႆႉဝႃႈ လၢပ်ႇၼမ်ႉတွင်ႉၸႂ်ပႃ လၢပ်ႇမႃတွင်ႉၸႂ်ၸႂ်ႁိူၼ်းၼၼ်ႉၼႃႇ ၶုၼ်မိူင်းၵေႃႈၸဵပ်းၸႂ် ၵမ်းၼႆႉ ဢေႃႈ ၵမ်းၼႆႉ ၽႅဝ်ၵႂႃႇတီႈဝဵင်းလူင် ၽႅဝ်ၵႂႃႇတီႈၶုၼ်ၶဝ် ၵမ်းၼႆႉ မိူင်းၵေႃးလီးယႃး သူသူဝႃႈၸိူင်ႉၼႆတီႈႁဝ်းဢႃႈ၊ မိူင်းၵပီႇလ သူသူဝႃႈၸိူင်ႉၼႆတီႈႁဝ်းဢႃႈ ၼႆ ၶီႇသိုၵ်းမႃးတင်းသွင်ၸုမ်းဢႃႈ။ ၼႆ တေၸႃႉၵၼ်ၼႆ ၽိတ်းၵၼ်ၵွပ်ႈၼႆ ၵွပ်ႈၼမ်ႉၼႃးဝႃႈ ၵွပ်ႈသင် ၽိတ်းၵၼ်ၵွပ်ႈၼမ်ႉၼႃး ဢၢင်ႈမႃးတိုၵ်းၵၼ်ၽၼ်းၵၼ် ၵူၼ်းၼႆႉတေတၢႆ လုတ်ႈတေၼွင်းယဝ်ႉၼႆ။ ၽြႃးပဵၼ်ၸဝ်ႈႁဝ်းပဵၼ်ၽြႃးယဝ်ႉၼႆ မၼ်းၸဝ်ႈႁူႉထိုင်ဢႃႈ။ ၺႃႇတၵၼိၸ်ၸသင်ႇၵႁေႃး မၼ်းၸဝ်ႈဝႃႈ ဢေႃႈ ပေႃးဝႃႈၵဝ်ဢမ်ႇၵႂႃႇတူၺ်း ပေႃးၼႆၸိုင် ပီႈၼွင်ႉၸိူဝ်ႉၶိူဝ်းႁဝ်း ၼင်ႇၵၼ် တေၽၼ်းၵၼ်ယိုဝ်းၵၼ်ၼႆ။ ပေႃးႁဝ်းၼင်ႇၵၼ်ၽၼ်းၵၼ်ၼႆ ၽႂ်တေတၢႆ၊ ႁဝ်းၼင်ႇၵၼ်ၽၼ်းၵၼ် ၽႂ်တေတၢႆ။ ၽြႃးပဵၼ်ၸဝ်ႈႁူႉ ဢေႃႈ ၶိူဝ်းသႃႇၵီႇႁဝ်း ၼင်ႇၵၼ်ၽၼ်းၵၼ်ၼႆ ၶိူဝ်းႁဝ်းၵေႃႈ ႁႂ်ႈတေမူၺ်ႉဝႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၽြႃးပဵၼ်ၸဝ်ႈလႄႈ ဢမ်ႇၶႂ်ႈၸိူဝ်ႉၶိူဝ်းမၼ်းၽၼ်းၵၼ်။ မၼ်းၸဝ်ႈၵေႃႈ ယွမ်းမိၼ်မႃး မႃးၼင်ႈဝႆႉၼႂ်းၵၢင်ၼမ်ႉ။ ၶဝ်ၸိူဝ်းၼၼ်ႉၵေႃႈ ၶီႇသိုၵ်းမႃး ဢၢင်ႈမႃးတိုၵ်းၵၼ်လီ မႃးႁၼ်ၽြႃးပဵၼ်ၸဝ်ႈ ၶဝ်ၵေႃႈဝၢင်းလၢပ်ႇ ဝၢင်းလႅဝ်း ဝၢင်းႁွၵ်ႇၶဝ်ႁေ ၽြႃးပဵၼ်ၸဝ်ႈ ၸင်ႇႁွင်ႉထၢမ် ၶုၼ်သႃႇၵီႇၶဝ်ဢိူၺ်း ၵူၼ်းၼိုင်ႈၵေႃႉ ၼိုင်ႈၵေႃႉ ဝႃႈၼႆၼေႃႈ ၵႃႈၶၼ်မၼ်းမီးၵႃႈႁိုဝ်ၼႆ ၸွင်ႇတႅပ်းတတ်းလႆႈ။ ၶုၼ်မိူင်းၸိူဝ်းၼၼ်ႉ ဢမ်ႇတႅပ်းတတ်းလႆႈ။ ပေႃးၼႆ ၼမ်ႉႁွင်ႈဢွၼ်ႇၼႆႉ ၵႃႈၶၼ်မၼ်းမီးၵႃႈႁိုဝ်ၼႆ မီးၵေႃႈဢမ်ႇပူၼ်ႉၶႃႈၼႆ ပေႃးဢဝ်သၢင်ႈၼႃးမၼ်း တေလႆႈၶႃႈၼႆ တေလႆႈမီးၵႃႈၼႆဝႆႉဢေႃႈၼႆ။ ပေႃးၼႆ ၵူၼ်းၼႆႉ ၵႃႈၶၼ်ယႂ်ႇႁဵၼ်းၼမ်ႉၼႆ ဢိင်ပိုင်ႈလႆႈမႃးႁိမ်ၵၼ်ၼမ်ႉႁေ ၵူၼ်းတေလႆႈတၢႆ ဢၼ်ဝႃႈၼၼ်ႉ ဢမ်ႇၵိုင်ႇလီပဵၼ်။ ၽြႃးပဵၼ်ၸဝ်ႈႁဵတ်းသင်ၼႆ မႃးၵႅတ်ႇၶႄၸိူဝ်ႉၶိူဝ်းမၼ်းၸဝ်ႈ မႃးၵႅတ်ႇၶႄသင်ၵေႃႈ ၺႃႇတၵၼိၸ်ၸသင်ႇၵႁေႃးၼႆ မႃးၵႅတ်ႇၶႄၸိူဝ်ႉၶိူဝ်းမၼ်းၸဝ်ႈ ဢမ်ႇပၼ်ၸိူဝ်ႉၶိူဝ်းမၼ်းၸဝ်ႈ ၽိတ်းၽႅၵ်ႇထဵင်ၵၼ် ပေႃႉၵၼ်ၽၼ်းၵၼ် ဢမ်ႇပၼ်ႁဵတ်း ႁေႃးတြႃးပၼ်ၶဝ်။ ၶုၼ်ၶဝ်ၼႆႉၵေႃႈ ယုမ်ႇယမ်ၽြႃးပဵၼ်ၸဝ်ႈႁေ ၼိုင်ႈၽၢႆႇ 250 ၼႆႉ ဢဝ်လူႇပၼ်ၽြႃးပဵၼ်ၸဝ်ႈ။ ၵူၼ်းသိုၵ်း ၽၢႆႇၼႆႉ 250 ၽၢႆႇၼႆႉ 250 လူႇပၼ်ၽြႃးပဵၼ်ၸဝ်ႈၵႂႃႇ ႁႂ်ႈၶဝ်ၵႂႃႇႁဵတ်းရႁၢၼ်းၼႆဝႃႈ။ သင်ၼၼ်လႄႈ ႁဝ်းတေတၢႆမူတ်းယဝ်ႉ ဢမ်ႇၵႃး 250 ၼိုင်ႈၽၢႆႇၼႆၼေႃႈ။ ဢၼ်မၢင်ၵၼ်တင်းမိူင်းဢၼ်ၼႆႉ လူႇပၼ်ၽြႃးပဵၼ်ၸဝ်ႈ ၵႂႃႇႁဵတ်းရႁၢၼ်းၼႆ ၶဝ်ၸဝ်ႈၵႂႃႇၼုင်ႈရႁၢၼ်းၼႆ ဝၢႆးမႃး ၶဝ်ၸဝ်ႈ 250 ၼႆႉ ၽြႃးပဵၼ်ၸဝ်ႈႁေႃးပၼ်ၶဝ် မႁႃႇသမယသုတ်ႈၼၼ်ႉ ဢိင်ပိုင်ႈၶဝ်ၸဝ်ႈၼႆႉ ႁႂ်ႈပဵၼ်မႃး ဝၢႆးမႃး ၶဝ်ၸဝ်ႈၵေႃႈ လႆႈပဵၼ်ရႁၢၼ်းတႃႇၵႂႃႇမူတ်း။ ၼႆႉမၼ်းပွင်ႇဝႃႈႁင်ၼႆ ၽြႃးပဵၼ်ၸဝ်ႈ တူၺ်းထိုင်ၸိူဝ်ႉၶိူဝ်းၸဝ်ႈ မီးပွၵ်ႈလဵဝ်ၵေႃႈ ဢမ်ႇၸႂ်ႈ လၢႆပွၵ်ႈ။ မိူဝ်ႈၵမ်း ၶုၼ်ႁေႃၶမ်း ဝိတတူႇပၼႆႉ တေဢၼ်မႃးၽၼ်းပႅတ်ႈၶိူဝ်းသႃႇၵီႇသဵင်ႈသဵင်ႈ မၼ်းၵေႃႈၸဵပ်းၸႂ်။ ၼၼ်ႉၵေႃႈ သမ်ႉတေမႃးၵႃႈလႂ် တေမႃးတီႈ ၶုၼ်ႁေႃၶမ်းၵေႃးသလ ပတိၼ်ႇၼသီႇၵေႃးသလၼႆႉ မၼ်းၵေႃႈသမ်ႉႁႅၼ်းသွမ်းၶဝ်ႈသွမ်းၽၵ်းသွမ်းၼႆႉ လူႇတီႈႁေႃမၼ်း တီႈႁိူၼ်း တီႈႁေႃမၼ်း။ မၼ်းၶွႆမႃး ၶွႆသထေးဢၼႃႇထပိင်ႇႁေ ၼၢင်းဝိသႃႇၶႃႇၶဝ် လွင်းသွမ်းသင်ႇၶႃႇ ၼိုင်ႈဝၼ်း 500 1000 2000 ၼႆႉ လွင်းၵႃႈႁိူၼ်းသင်ႇၶႃႇ ပေႃးလိူင်လူင်ၵႂႃႇ မၼ်းၵေႃႈၶႂ်ႈပဵၼ် တီႈႁေႃမၼ်းၶႂ်ႈပဵၼ်ၼႆ မၼ်းၵေႃႈႁွင်ႉ ၵူၼ်းသိုၵ်းမၼ်းၼႆႉ တပႄးမၼ်းၼႆႉ သူႁုင်ၶဝ်ႈႁုင်ၽၵ်းႁေ လွင်းသင်ႇၶႃႇ ၼိုင်ႈဝၼ်း 500 ၼႃႇ ၼေႃႈ။ မိူဝ်ႈၸဝ်ႉလႆႈပိူၼ်ႈၵႂႃႇ ၵူၺ်းၵႃႈ ၵူၼ်းဢၼ်ႁဵတ်းၸိူင်ႉၼၼ် မၼ်းလႆႈပဵၼ်ၵူၼ်းၵိၼ်လႃႇၶႃႇ မၼ်းမီးၸေႇတၼႃႇလူး ၸွင်ႇမီး။ ႁုင်ၼႆၵေႃႈ ပဵင်းၼင်ႇၵႃႈပွင်ႇၵႃႈပဵၼ် ႁုင်ၵႂႃႇၵေႃႈ ဝၼ်းလႂ်ဝၼ်းလႂ်ၵေႃႈ မၼ်းဝၢၼ် လွင်ႈၶဝ်ၵပ်းသိုပ်ႇပိူၼ်ႈၵေႃႈ မၼ်းၵေႃႈဢမ်ႇၶႅမ်ႉ ၵူၼ်းၼႂ်းႁၢင်ႈၼႂ်းႁေႃ ၵူၼ်းၵိၼ်လႃႇၶႃႇ ပဵၼ်ၸိူင်ႉၼၼ်ၵၼ်ၼေႃႈ။ မၼ်းၵေႃႈဢမ်ႇၶႅမ်ႉလႄႈ ဝၢႆးမႃး ရႁၢၼ်းၶဝ်ၸဝ်ႈၼႆႉ ဢမ်ႇၵႂႃႇႁေပႃး ပိူၼ်ႈၵႂႃႇၶိုၼ်းႁိူၼ်း ဢၼႃႇထပိင်ႇၶဝ် ၼၢင်းဝိသႃႇၶႃႇၶဝ် ၵႂႃႇတီႈတၵႃႇၽႂ်တၵႃႇမၼ်း ၵႃႈတီႈႁေႃၼၼ်ႉ မီးၵူၺ်းၵိုတ်းၽႂ်ၵိုတ်းၸဝ်ႈဢၼၼ်ႇတႃႇပႃးလဵဝ်။ ၶုၼ်ႁေႃၶမ်းၵေႃႈၸင်ႇ ဢေႃႈ ယွၼ်ႉပိူဝ်ႈသင်ဢေႃႈ ၼႆ ထၢမ်ၽွင်းမိူင်းမူးမၢတ်ႈမၼ်း ၵွပ်ႈပိူဝ်ႈၸဝ်ႈႁဝ်းဢမ်ႇၸမ်ၸႂ်ၽြႃးလႄႈ တေလႆႈႁဵတ်းႁိုဝ်ၸမ်ၸႂ်လႃႇၼႆ ၵႂႃႇယွၼ်းဢဝ်ၶိူဝ်းသႃႇၵီႇၵေႃႉမႃးႁဵတ်းၼၢင်းႁေႃၶမ်း ပေႃးၼၼ်လႄႈ လုၵ်ႈႁၵ်ႉၽြႃးပဵၼ်ၸဝ်ႈၵေႃႈ တေမႃးတုင်းသွမ်းတီႈႁေႃဢေႃႈ။ မၼ်းၵေႃႈဝႃႈ ၸႂ်ႈတႄႉၼႆ ၵႂႃႇယွၼ်းဢၼ်ၼႆႉ မၼ်းၸင်ႇပဵၼ်မိူင်းႁႅင်းယႂ်ႇ ၵႂႃႇယွၼ်းၶိူဝ်းသႃႇၵီႇ သႃႇၵီႇၼႆႉ ၶိူဝ်းၶဝ်ၸဵတ်းၸဵတ်းၼႆႉ ၶဝ်သမ်ႉဢမ်ႇပၼ်ပိူၼ်ႈ ၼၢင်းယိင်းၸဵတ်းၸဵတ်းၶဝ်ၼႆႉ ၶဝ်ဢမ်ႇပၼ်ပိူၼ်ႈ ၶဝ်ႁၵ်ႉၶိူဝ်းၼႃႇ။ ႁဝ်းတေႁဵတ်းႁိုဝ် ပေႃးဢမ်ႇပၼ်ၵေႃႈ မၼ်းၸင်ႇပဵၼ်မိူင်းႁႅင်းယႂ်ႇၼႆ။ ယႃႇပေဢဝ်ဢၼ်ၸဵၼ်ပၼ် ဢဝ်ဢၼ်ပၢၼ်ႇၸၢပ်ႈပၼ်ၵႂႃႇလႄႈၼႆ ဢဝ်ဢၼ်ပၢၼ်ႇၸၢပ်ႈပၼ်ၵႂႃႇ။ ၸပ်းၵၼ်ၶိုင်ႈတေႃႇၶိုင်ႈၼၼ်ႉ ဢၼ်ပဵၼ်ၶုၼ်မႁႃႇၼၢမ်ႇ လႆႈၵႂႃႇၵဝ်း မႄႈၶႃႈၵေႃႉၼႆႉ လႆႈမႃး ၼၢင်းယိင်းၸၢၵ်ႈၼၼ်ႉၵေႃႈ သမ်ႉႁၢင်ႈလီဢဝ်ပၼ်ၵႂႃႇ။ ၽိူဝ်ႇဝႃႈမၼ်းၼၢင်းလဵင်ႉလုၵ်ႈမႃး သမ်ႉလဵင်ႉမႃးၸၢႆး ၶုၼ်ၸၢႆးဝိတတုပၼႆႉ မၼ်းၵေႃႈၶႂ်ႈမိူဝ်းၵၼ်ႇတေႃးပူႇမၼ်းၼႆၵေႃႈ မိူဝ်းၶိုၼ်းမိူင်းၵပ်ႉပိလဝတ်ႉ။ ၶိူဝ်းသႃႇၵီႇဝႃႈၼႆႉ ၽႂ်ဢႃႇယုယႂ်ႇၼႆႉ သမ်ႉလႆႈယူႇတၢင်းၼိူဝ် သမ်ႉလႆႈၶၢမ်ႇဝႆႉ၊ ၸိူဝ်းဢၼ်ဢႃႇယုလဵၵ်ႉၼႆႉ သမ်ႉလူဝ်ႇဝႆႉဢႃႇယုယႂ်ႇၵႂႃႇ။ ၶဝ်သမ်ႉၶႂ်ႈႁႂ်ႈလုၵ်ႈလၢၼ်ၶဝ် ၸိူဝ်းပဵၼ်သႃႇၵီႇၸႄႈၸႅတ်ႈၼႆႉ သမ်ႉမႃးဝႆႈဢၢႆႈပႃး လိူတ်ႈသႃႇၵီႇထႅင်ႈၼိုင်ႈၼႆႉ။ မႄႈမၼ်းၼၼ်ႉ ပႃး 50 ၵူၺ်းလႄႈၼေႃႈ၊ မႄႈမၼ်းပႃး 50% ၵူၺ်းလႄႈ။ ၵမ်းၽွင်ႈ ၵမ်းလုၵ်ႈၸၢႆးဝိတတုပၼႆႉၵူၺ်း ပႃး 25% ၵူၺ်း ၶိူဝ်းသႃႇၵီႇၼႆႉ။ ဢမ်ႇၶႂ်ႈႁႂ်ႈဝႆႈလုၵ်ႈၶဝ်ၼႆႉ သမ်ႉပဵၼ်ပႃးသႅၼ်ႉတဵမ်ၼႆႉ။ တေႁဵတ်းႁိုဝ်ၼႆ ၸိူဝ်းလုၵ်ႈဢွၼ်ႇၸိူဝ်းၼႆႉ လိုပ်ႈၵႂႃႇလႄႇထိူၼ်ႇမူတ်းမူတ်းလႄႈၼႆႉ။ ယႃႇပေႁႂ်ႈၶဝ်ယူႇၼႂ်းမိူင်းၼႆႉ။ မၼ်းမႃးၵေႃႈ မၼ်းမႃးဝႆႈပူႇၼၢႆးပီႈၼွင်ႉမၼ်းၼႆႉ မၼ်းၶိုၼ်းမိူဝ်းၵွၼ်ႇ။ ၽိူဝ်ႇမၼ်းမိူဝ်းၼႆႉ ဢွင်ႈတီႈၶဝ်သိုပ်ႇပၼ်မၼ်းၼင်ႈၼိူဝ်ႁေႃၶဝ်ၼၼ်ႉၼႆႉ ၶိူဝ်းသႃႇၵီႇၼႆႉ ၶဝ်ၵေႃႈသမ်ႉမၼ်ႈယႂ်ႇ။ ၶဝ်ၵေႃႈ ဢွင်ႈၼႆႉပဵၼ်ၶႃႈမႃးၼင်ႈၼႆႉ မႃးၶိုၼ်ႈမႃးၼိူဝ်ႁေႃၶဝ်ၼႆႉ ၶဝ်ဢမ်ႇပၼ်ပိူၼ်ႈၶိုၼ်ႈၼိူဝ်ႁေႃၶဝ်ၵွၼ်ႇဝႃႈ ၼေႃႈ။ ၶႃႈမႃးၼင်ႈၼႆႉ ဢဝ်ၼမ်ႉၼူမ်းႁႂ်ႈလၢင်ႉပႅတ်ႈလႄႈ ၶဝ်ဢဝ်ၼမ်ႉၼူမ်းႁႂ်ႈမႃးလၢင်ႉပႅတ်ႈ ပွင်ႉပွင်ႉၶၢင်ႉၶၢင်ႉ ႁႂ်ႈလၢင်ႉပႅတ်ႈ ၶႅမ်ႉၶႅမ်ႉ။ တပႄးၵူၼ်းသိုၵ်းၵေႃႉသမ်ႉ လိုမ်းလၢပ်ႇမၼ်းလႅဝ်း မၼ်းသမ်ႉၶိုၼ်းမႃးဢဝ် သမ်ႉမႃးယိၼ်းၶေႃးၼၼ်ႉ ၶိုၼ်းၵႂႃႇလၢတ်ႈၼႄဝိတတုပ။ ၶဝ်ဝႃႈၸဝ်ႈၼႆႉ ပဵၼ်ၶႃႈဝႃႈၼႆ ဝႃႈၼၼ်ၼႃႇ ၶိုၼ်းမိူဝ်းထၢမ်တူၺ်း ၶိုၼ်းမိူဝ်းၸွပ်ႇတူၺ်း ဢေႃႈ ၵဝ်ၼႆႉပဵၼ်ၶႃႈတႄႉၼႆ ၼႆ ၶဝ်ၸိူဝ်းၼႆႉဝႃႈၼႆ တီႈၵဝ် ပေႃးၵဝ်ပဵၼ်ၶုၼ်မႃးၵႂႃႇ ၶိူဝ်းသႃႇၵီႇၼႆႉၵေႃႈ လႆႈၵွႆၽီပဵၼ်မူတ်းမူတ်းၼႆ မၼ်းမၢႆၸႂ်ဝႆႉၸိူင်ႉၼႆ။ ၽိူဝ်ႇမၼ်းပဵၼ်ၶုၼ်မႃးၵေႃႈ မၼ်းၵေႃႈဢၼ်ၵႂႃႇဢဝ်သိုၵ်းမၼ်းၼႆႉ ဢၼ်ၵႂႃႇဢဝ်တၢႆပႅတ်ႈၶိူဝ်းသႃႇၵီႇမူတ်းမူတ်း ဢၼ်ပဵၼ်ၸိူဝ်ႉၶိူဝ်းၽြႃး ဢၼ်တိုၵ်ႉမီးယူႇၼႂ်းႁေႃ တိုၵ်ႉႁဵတ်းၵၢၼ်ဝၢၼ်ႈၵၢၼ်မိူင်းၸိူဝ်းၼႆႉ ၶီႇသိုၵ်းမၼ်းၵႂႃႇ။ ၽြႃးပဵၼ်ၸဝ်ႈၵႂႃႇၸူးၵႂႃႇယူႇဝႆႉၼိူဝ်ၵၢင်ႁၢဝ် ယဝ်ႉၵေႃႈလူင်းမႃး ၽြႃးပဵၼ်ၸဝ်ႈမိၼ်ၵႂႃႇ ၵႂႃႇယူႇၽၢႆႇမိူင်းၵပိလဝတ်ႉၼႆႉ သမ်ႉမီးတူၼ်ႈမႆႉသွင်တူၼ်ႈ တူၼ်ႈၼိုင်ႈၼႆႉ ဢၼ်မီးၽၢႆႇမိူင်း ၶုၼ်ႁေႃၶမ်းၵေႃးသလႃႉၼႆႉ သမ်ႉႁူမ်ႈမၼ်းလီ ၽူၺ်းမၼ်းၶႅမ်ႉ။ ဢၼ်မီးၽၢႆႇမိူင်းၵပိလဝတ်ႉၼႆႉ ႁူမ်ႈမၼ်းသမ်ႉႁၢင်ႇႁိုဝ်ႁၢင်ႇႁၢႆးၵူၺ်း။ ၽြႃးပဵၼ်ၸဝ်ႈၵႂႃႇယူႇတႂ်ႈႁူမ်ႈႁၢင်ႇႁၢင်ႇၼၼ်ႉ ဝိတတုပၽႅဝ်မႃး ဢၼ်ၵႂႃႇတိုၵ်းၵွႆၽီပၼ်မူတ်းမူတ်းၼႆႉ ၸဝ်ႈ ႁဵတ်းသင်ၸဝ်ႈဢမ်ႇမႃးယူႇၽၢႆႇမိူင်းႁဝ်းၼႆႉ ၼႆႉႁူမ်ႈမၼ်းႁူမ်ႈလီဢေႃႈ။ ၽြႃးပဵၼ်ၸဝ်ႈဝႃႈ ဝႆႉသေၵွၼ်ႇၼႃႇ ဝိတတုပ ႁူမ်ႈငဝ်းပီႈၼွင်ႉဢၼ်ဝႃႈၼႆႉ ၵတ်းယဵၼ်ဢေႃႈ ဝႃႈ။ ၽြႃးပဵၼ်ၸဝ်ႈဝႃႈၸိူင်ႉၼႆၵူၺ်း။ ဝိတတုပ ပွင်ႇၸႂ်ၵႂႃႇ ဢေႃႈ ၽြႃးပဵၼ်ၸဝ်ႈ ဢမ်ႇၶႂ်ႈၸိူဝ်ႉၶိူဝ်းမၼ်းလူး တိူင်းမၼ်းလႄႈ ယိူဝ်ႈၼႆၵႂႃႇ မၼ်းၶိုၼ်းပွၵ်ႈမိူဝ်းၵႂႃႇ။ ႁဵတ်းၼၼ် တၼ်းသၢမ်ပွၵ်ႈ တၼ်းလၢႆပွၵ်ႈ။ ၽြႃးပဵၼ်ၸဝ်ႈၵေႃႈ မႃးၵႅတ်ႇၶႄသၢမ်ပွၵ်ႈ မႃးၵႅတ်ႇၶႄလၢႆပွၵ်ႈ သၢမ်ပွၵ်ႈ။ ၵမ်းလိုၼ်းမႃး ႁဵတ်းႁိုဝ်ၵႅတ်ႇၶႄၵေႃႈဢမ်ႇလႆႈၼႆ ၽြႃးပဵၼ်ၸဝ်ႈ လႆႈဝႆႉဢုပဵၵ်ႉၶႃႇပႅတ်ႈဝႃႈ လႆႈဝႆႉယၢင်ႇပႅတ်ႈၵေႃႈ ၵမ်းလိုၼ်းမႃး ၸိူဝ်းဢၼ်ၵႅတ်ႇၶႄလႆႈၵေႃႈ ၵႃႈလႆႈဝႆႉယၢင်ႇ ၵႃႈလႆႈဝႆႉဢုပဵၵ်ႉၶႃႇပႅတ်ႈ ၵႃႈလႆႈဝႆႉယၢင်ႇပႅတ်ႈၵေႃႈ ၽြႃးပဵၼ်ၸဝ်ႈၵေႃႈ ဝႆႉဢုပဵၵ်ႉၶႃႇ။ ၶဝ်ၵေႃႈမီးဝူတ်ႈမႃးဝၼ်းလင် ၶဝ်ၵေႃႈ ဝိတတုပၵေႃႈ ၶိုၼ်းမိူဝ်းမိူင်းၵပိလဝတ်ႉ မိူဝ်းၽၼ်းတၢႆပႅတ်ႈမူတ်းမူတ်း။ ၶဝ်ၸိူဝ်းၼၼ်ႉ ဢွင်ႇသိုၵ်းမႃးၵေႃႈ ၶိုၼ်းမႃးယူႇတီႈၽင်ႇၼမ်ႉ မႃးၼွၼ်း လိုဝ်ႈႁိူဝ်ႉ လိုဝ်ႈၸႂ်ႁိူဝ်ႉသိုၵ်းမႃး မႃးၼွၼ်းလပ်းပႅတ်ႈ။ ၼမ်ႉၵေႃႈသမ်ႉၼွင်းမႃး မႃးထူမ်ႈၶဝ်ပႅတ်ႈၵႂႃႇမူတ်း တၢႆၸွမ်းၵၼ်ပႅတ်ႈမူတ်းမူတ်း။ ၶဝ်မီးဝူတ်ႈတီႈၵၼ်ၼႃႇ မၼ်းပဵၼ်ၼႃႇ။ ၵွပ်ႈပိူဝ်ႈၶဝ်ယၢမ်ႈႁဵတ်းတမ်ႇငႃႇ ဢဝ်ယႃႈမိူဝ်ႇလီၸိူဝ်းၼၼ်ႉၵေႃႈ ၸီႉပႃၶဝ်တၢႆၸွမ်းၵၼ်တင်းၽုင်ၼၼ်ႉ မၼ်းၵေႃႈဝူတ်ႈမႃးတွၵ်ႇၵမ်းၼႆႉဝႃႈ ၼႂ်းလိၵ်ႈၼႂ်းလၢႆးဝႃႈၼေႃႈ။ တႄႇဝႃႈ ၺႃႇတၵၼိၸ်ႉၸသင်ႇၵႁေႃးၼႆႉ ႁဝ်းလူဝ်ႇလႆႈတူၺ်းထိုင်ၸိူဝ်ႉၶိူဝ်းၸဝ်ႈၵဝ်ႇၼႆႉ ၼႆႉၶဝ်ပဵၼ်မင်ႇၵလႃႇလီယဝ်ႉၼႆ။ ၵမ်းလိုၼ်းသုတ်း မုၼ်ၶမ်းၽြႃးပဵၼ်ၸဝ်ႈဝႃႈတီႈၸဝ်ႈဢႃႇၼၼ်ႇတႃႇၸိူင်ႉႁိုဝ်ၼႆ ထၢမ်ၸဝ်ႈဢႃႇၼၼ်ႇတႃႇ ဢႃႇၼၼ်ႇတႃႇ ၸွင်ႇမႂ်းႁၵ်ႉၸိူဝ်ႉၶိူဝ်းပီႈၼွင်ႉမႂ်းၼႆ။ ဢႃႇၼၼ်ႇတႃႇၵေႃႈဝႃႈ ႁၵ်ႉၶႃႈဢေႃႈၼႆ။ ဢႃႇၼၼ်ႇတႃႇၵေႃႈ ပဵၼ်ၶိူဝ်းသႃႇၵီႇၼႃႇ ႁၵ်ႉၶႃႈဢေႃႈ။ ပေႃးမႂ်းႁၵ်ႉၶဝ်ၼႆ တၢင်ႇၸိူဝ်ႉတၢင်ႇမဵဝ်း မႂ်းယႃႇပေပၼ်။ ပေႃးမႂ်းႁၵ်ႉၶဝ်ၼႆ ဢဝ်တြႃးသဵတ်ႈၸႃႇၼႆႉ ႁေႃးၼႄၶဝ်လႄႈဝႃႈ။ တေလႆႈဢဝ်သင်ႁေႃးၼႄၶဝ်ၵေႃႈ ဢဝ်တြႃးသဵတ်ႈၸႃႇႁေႃးၼႄၶဝ်။ ပေႃးဝႃႈၶဝ်လႆႈႁူႉႁၼ် တြႃးသဵတ်ႈၸႃႇၵႂႃႇၼႆ ၶဝ်တေဢွၵ်ႇႁူၼ်ႉပူၼ်ႉလွတ်ႈႁေ လွင်ႈၵိူတ်ႇထဝ်ႈပဵၼ်တၢႆၼၼ်ႉ ၶဝ်တေဢမ်ႇၺႃး ၶဝ်တေလႆႈႁွတ်ႈထိုင် ဢမတၶေႇမႃႇၼိပ်ႉပၢၼ်ႇ တီႈၵတ်းယဵၼ်ဢေႃႈ။ ဢၼ်ၼႆႉ မၼ်းၸင်ႇပဵၼ်ႁဝ်းႁၵ်ႉၸိူဝ်ႉၶိူဝ်းႁဝ်းတႄႉတႄႉယဝ်ႉ။ ၵဝ်ၽြႃးပဵၼ်ၸဝ်ႈ ထႅမ်သၢင်ႈပႃႇရမီႇမႃး သီႇသင်ႇၶေႇပၢႆသႅၼ်ၵမ်ႇၽႃႇ ဝႃႈၼၼ်ၵေႃႈ ပဵၼ်ပုၼ်ႈတႃႇႁင်ၼႆ ပုၼ်ႈတႃႇႁႂ်ႈ ၸိူဝ်ႉၶိူဝ်းၸဝ်ႈၵဝ်ႇလႄႈသင် သတ်ႉတဝႃႇၼႂ်းလေႃးၵလႄႈသင် ႁႂ်ႈပေႃးႁွတ်ႈထိုင်ၼိပ်ႉပၢၼ်ႇၼၼ်ႉၼႆ ပုၼ်ႈတႃႇဢဝ်တြႃးၼႆႉမႃးပၼ်ၶဝ်လႄႈ ၵဝ်ၸင်ႇ ထႅမ်သၢင်ႈပႃႇရမီႇမႃးတၢၼ်ႇၼႆႉယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် တြႃးဢၼ်မႂ်းႁူႉၼၼ်ႉၼႆႉ မႂ်းၶိုၼ်းဢဝ်ပွၼ်ႈၶႆႈၼႄပၼ်ပီႈၼွင်ႉၸိူဝ်ႉၶိူဝ်းမႂ်းလႄႈ ၸင်ႇဝႃႈၼႆ။ ၸဝ်ႈၵေႃႈ ၸင်ႇဝႃႈ ဢဝ်တြႃးႁေမႃးႁေႃးပၼ် တၵႃႇၶဝ်မူႇၸေႊ ဢၼ်ဝႃႈၼၼ်ႉ ၸဝ်ႈႁဝ်းၵေႃႈႁၵ်ႉတၵႃႇၶဝ်မူႇၸေႊ ၸွင်ႇၸႂ်ႈဢမ်ႇၸႂ်ႈ။ လႃႈလီဢုပ်ႇဢဝ်ၵူၺ်းႁႃႉ တႄႉဝႃႈ ၽႅဝ်မႃးတီႈၼိူဝ်မႅၵ်ႉႁေ လၢတ်ႈဢႅပ်ႇဢႅပ်ႇဢဝ်ၸိူင်ႉၼၼ်ၵူၺ်းႁႃႉ။ မၼ်းၸႂ်ႈၼႆႉၼႃႇ လၢတ်ႈဢွၵ်ႇၼႂ်းဢူၵ်းၼႂ်းၸႂ်ဢႃႉ။ ၵွပ်ႈပိူဝ်ႈ ပီႈၼွင်ႉၸိူဝ်ႉၶိူဝ်းႁဝ်းတင်းမိူင်းၼႆႉ ႁႂ်ႈပေႃးပွင်တြႃးၽၢႆႇတႆးၼႆႉၵေႃႈ မိူဝ်ႈဝႃးမိူဝ်းၵႂႃႇတၢင်ႉယၢၼ်းၼႆႉၵေႃႈ ပေႃးလူင်းၵႃးမိူဝ်းၵေႃႈ ၸဝ်ႈၶိုၼ်ႈၼိူဝ်ပလၢင်ႇၵမ်းလဵဝ်ဢႃႉ။ မိူဝ်းႁေႃးတြႃး ယႃႇဝႃႈတေဢမ်ႇလႆႈႁေႃးၼႃႇ ၵူၼ်းမႃးပေႃးတဵမ်ၵျွင်းၵေႃႈ ၵႃႈလႆႈႁေႃးပၼ်ၼႃႇ ၼေႃႈ။ မိူဝ်ႈၼႆႉမႃး ၽႅဝ်မႃးၵႃႈၼႆႉၼႆႉၵေႃႈ တၼ်းမႃးဢၢပ်ႇၼမ်ႉၼႆႉၵေႃႈ ၶိုၼ်းမႃးၵျွၵ်ႉၶိုၼ်ႈပလၢင်ႇၼႆႉဢႃႉ။ ၼႆႉၵေႃႈပိူဝ်ႈႁၢင်ႈ ၵွပ်ႈပိူဝ်ႈ ထွမ်ႇဢဝ်ၶေႃႈၵႂၢမ်းၽြႃးပဵၼ်ၸဝ်ႈႁေ လူဝ်ႇလႆႈဢဝ်တြႃးဢၼ်ႁဝ်းႁူႉၼၼ်ႉ ႁေႃးၼႄပီႈၼွင်ႉႁဝ်း။ သင်ဝႃႈပီႈၼွင်ႉႁဝ်းၶဝ် ႁၵ်ႉၸိူဝ်ႉၶိူဝ်း ႁၵ်ႉတူဝ်ၸဝ်ႈၵဝ်ႇပေႃးၼႆၵေႃႈ ႁဝ်းၵေႃႈလူဝ်ႇလႆႈႁပ်ႉဢဝ်တြႃးၼႆႉ တေလႆႈႁပ်ႉဢဝ်တြႃးၽြႃးပဵၼ်ၸဝ်ႈ တေလႆႈႁပ်ႉဢဝ်သင်ၵေႃႈ ႁဝ်းလူဝ်ႇလႆႈၶတ်းၸႂ် ၺႃႇတၵႃႇၼိၸ်ႉၸသင်ႇၵေႃႈ ၽြႃးပဵၼ်ၸဝ်ႈလႆႈဢီးလူတူၺ်းထိုင်ႁဝ်းယဝ်ႉ။ ႁဝ်းပဵၼ်ပုတ်ႉထၽႃႇသႃႇၼႆၵေႃႈ ၽြႃးပဵၼ်ၸဝ်ႈၵေႃႈ ပဵၼ်ၸိူဝ်ႉၶိူဝ်းႁဝ်းၵႂႃႇယဝ်ႉၵေႃႈမႆႈ ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၸိူင်ႉၼႆ ၵမ်းလိုၼ်းသုတ်းမႃး ႁဝ်းလူဝ်ႇႁဵတ်းသင် လူဝ်ႇႁပ်ႉဢဝ် ဢၼ်ၽြႃးပဵၼ်ၸဝ်ႈၶႂ်ႈပၼ်ႁဝ်းၼၼ်ႉ ႁဝ်းသမ်ႉတေလႆႈႁဵတ်းႁိုဝ်ႁပ်ႉလႃႇၼႆ။ ၼင်ႈယၵ်ႉႁိုင်ႁိုင် ယႃႇပေၼိုင် ၸဵဝ်းထိုင်တီႈၽူဝ်ႇမၢၵ်ႈ တေလႆႈႁဵတ်းၼႆႁပ်ႉဝႃႈၼႆ။ ၶႂ်ႈႁပ်ႉတႄႉ ဢမ်ႇၶႂ်ႈႁပ်ႉတႄႉ တႄႉဝႃႈ။ သမ်ႉထႅင်ႈလၢႆးၼိုင်ႈ ယိူၼ်ႉလႆႈၵေႃႈ ဢမ်ႇယိူၼ်ႉလႆႈၵေႃႈ တေလႆႈႁဵတ်းၼႆႁပ်ႉဢဝ်ဝႃႈ လၢႆးၽြႃးပဵၼ်ၸဝ်ႈၼႆႉ။ ၵွပ်ႈပိူဝ်ႈသင် ၺၢၼ်ႇႁဝ်းမၼ်းဢမ်ႇပေႃးၶိုတ်းမိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉၼႃႇ။ ႁဝ်းမႃးပဵၼ်ပုၵ်ႉၵူဝ်ႇၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ပဵၼ်ပုၵ်ႉၵူဝ်ႇၼိယၼႆႉ ၵႃႈတေလႆႈၶတ်းၸႂ် ၶၢမ်ႇတုၵ်ႉၶၢမ်ႇယၢၵ်ႈႁေ မၼ်းၸင်ႇတေၸၢင်ႈလႆႈတြႃးၼႆ။ ၵွပ်ႈပိူဝ်ႈၸိူင်ႉၼႆ သင်ဝႃႈႁဝ်းၶႂ်ႈလႆႈတြႃးတႄႉတႄႉၼႆတႄႉၵေႃႈ ႁဝ်းလူဝ်ႇၶတ်းၸႂ်ၼေႃႈ။ ၺႃႇတၵႃႇၼိၸ်ႉၸသင်ႇၵႁေႃး ပေႃးဝႃႈၸဝ်ႈၵဝ်ႇႁူႉမႃးယဝ်ႉၼႆ ၼင်ႇႁိုဝ်ပီႈၼွင်ႉၸိူဝ်းၸမ်ၸႂ်ၸဝ်ႈၵဝ်ႇၸိူဝ်းၼၼ်ႉ ပေႃးတေႁူႉၼႆ ႁဝ်းလူဝ်ႇတိုၵ်းသူၼ်းၶဝ်မႃးၼႆ ၼႆၸင်ႇတေၶဝ်ႈပဵၼ်မင်ႇၵလႃႇလီ ပုၼ်ႈတႃႇႁဝ်း ပေႃးဝႃႈ ၵူႈသိုပ်ႇၵူႈပၢၼ် တေႃႇပေႃးထိုင် ဢွၵ်ႇမူၼ်ႉပူၼ်ႉလွတ်ႈ ႁွတ်ႈထိုင်ၼိပ်ႉပၢၼ်ႇၼၼ်ႉၼႃႇ တေပဵၼ်မင်ႇၵလႃႇယႂ်ႇတွၼ်းသေပိူၼ်ႈယဝ်ႉၼႆ။ ႁဝ်းဢွၼ်ၵၼ်ပွင်ႇၸႂ်ၸိူင်ႉၼႆ ၸွမ်းၼင်ႇမႃးၼႆႉ မင်ႇၵလႃႇမၢႆ 16 ၺႃႇတၵႃႇၼိၸ်ႉၸသင်ႇၵႁေႃးၼႆႉ ႁဝ်းလႆႈၶွတ်ႇယွတ်ႈၵၼ်ၼႆ ၸိူဝ်းႁွတ်ႈမႃးထိုင်မႃးထွမ်ႇတြႃးၼႆႉၵေႃႈ ႁႂ်ႈလႆႈၸဵဝ်းပွင်ႇၸႅင်ႈလႅင်းသႂ် ၵူႈၽႂ်တၼ်းမၼ်း မေႃယုၵ်ႉယွင်ႈ ၵမ်ႉၵႅမ်ထႅမ်ၸွႆႈ ႁွပ်ႇႁွင်ႈၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇ ၽႂ်မၼ်းၼႆႉ ႁႂ်ႈၸဵဝ်းၶိုၼ်ႈယႂ်ႇမႂ်ႇသုင်ၵၼ် ၸဵဝ်းႁူႉႁၼ် မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းယဵၼ် ၶၼ်ၶၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။